ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယၸဝ်ႈၵူႈၸဝ်ႈၸဝ်ႈၶႃႈ၊ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႉဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆႉ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၽႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယွၼ်ႇယၢၼ်း။ ပေႃးၶဵင်ႈပူၼ်ႉတီႈၼႃႇၼႆ မၼ်းၸၢင်ႈႁဵတ်းႁႂ်ႈႁဝ်းၵၼ်ႈသၼ်ႇ ၶႂ်ႈႁွင်ႉၶႂ်ႈႁႆႈ။ ပေႃးယွၼ်ႇယၢၼ်းပူၼ်ႉတီႈၼႃႇၼႆ မၼ်းၸၢင်ႈႁဵတ်းႁႂ်ႈႁဝ်းလပ်းငဝ်ႈႁေႃၼွၼ်း။ ၸင်ႇဝႃႈ သဵၼ်ႈတၢင်း မၸ်ႉၸျိမပတိပတႃႇ သဵၼ်ႈတၢင်းသၢႆၵၢင်ၼႆႉ ၸပ်းၵႂႃႇလူၺ်ႈၵၼ် ဝႆႉဝၢင်းတူဝ်ဝၢင်းၸႂ်ႁဝ်း ၼႆႉႁွင်ႉဝႃႈ သဵၼ်ႈတၢင်းသၢႆၵၢင်ၼႆႉ ပဵၼ်သဵၼ်ႈတၢင်းပိင်ႇၺႃႇ။ ဢဝ်ၺၢၼ်ႇပိင်ႇၺႃႇၼမ်းၼႃႈ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်လႂ် တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတ တေၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ၊ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလု ပွင်းၵိူတ်ႇဝႅပ်ႈတၢႆၼႆ။ ဢမ်ႇၸႂ်ႈဝႃႈႁဝ်း တူၺ်းလွၵ်ႇလွၵ်ႇလၢႆလၢႆၵူၺ်း၊ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ။ ၺၢၼ်ႇတၢင်းႁၼ်ၸိုဝ်ႈၸႂ်ႈၼႆႉ ပိူင်မၼ်းပဵၼ်ႁိုဝ်ၼႆ ၽြႃးပဵၼ်ၸဝ်ႈတႅၵ်ႈဝႆႉဝႃႈ မိူၼ်ၼင်ႇၵူၼ်းႁေႃႈလေႃႉ ပေႃးၵၢပ်ႈပၢၼ်ၽွင်းယၢမ်းလဵဝ်တႄႉ ပိူၼ်ႈႁေႃႈလေႃႉလူး၊ မိူၼ်ၼင်ႇၵူၼ်းႁေႃႈၵႃးဝႃႈ။ တူဝ်ႁဝ်းၼၼ်ႉ မၼ်းမိူၼ်ၼင်ႇၵႃးဝႃႈ၊ ဢၼ်ၸဵပ်းဢၼ်ၵႅၼ်ႇၼႆႉ မိူၼ်ၼင်ႇၼမ်ႉမၼ်းမၼ်းဝႃႈ၊ ဢၼ်ဝေႇတၼႃႇၼၼ်ႉ မိူၼ်ၼမ်ႉမၼ်း၊ ဢၼ်ၵူၼ်းႁေႃႈမၼ်းၼၼ်ႉ မိူၼ်ၼင်ႇၸႂ်ႁဝ်းဝႃႈ။ ၼိုင်ႈ ၵႃးၵေႃႈမီးယဝ်ႉ၊ သွင် ၼမ်ႉမၼ်းၵေႃႈမီးယဝ်ႉ၊ သၢမ် ၵူၼ်းႁေႃႈၵေႃႈမီးယဝ်ႉ၊ ယဝ်ႉႁႃႉ ဢမ်ႇပႆႇယဝ်ႉ။ ဢၼ်ႁဝ်းဢမ်ႇပႆႇႁူႉၸၵ်းသဵၼ်ႈတၢင်းၼႆၵေႃႈ ႁဝ်းလူဝ်ႇၵႂႃႇၸွမ်းမၼ်း၊ ပိူၼ်ႈယၢမ်ႈႁေႃႈ ပိူၼ်ႈယၢမ်ႈၵႂႃႇ ႁဝ်းတေလႆႈႁဵတ်းၸိူင်ႉႁိုဝ်မိူဝ်း တေလႆႈၵိုတ်းၸိူင်ႉႁိုဝ် တေလႆႈၵႂႃႇၸိူင်ႉႁိုဝ်။ မိူၼ်ၼင်ႇ ၵူၼ်းမၼ်းမီး မိူၼ်ၼင်ႇၵူၼ်းၽိုၵ်းႁေႃႈၼၼ်ႉၼႃႇ၊ မိူၼ်ႁဝ်းၵႆႉယွၼ်းဝႂ်ၶပ်းၶီႇ မိူဝ်ႈႁဝ်းဢမ်ႇပႆႇလႆႈဝႂ်ၶပ်းၶီႇ ဢမ်ႇပႆႇလႆႈဝႂ်ယိၼ်ႇမွင်းတိူဝ်ႉၼႆၼၼ်ႉ ႁဝ်းၵေႃႈတေလႆႈၽိုၵ်းဢွၼ်တၢင်းၼၼ်ႉၼႃႇ။ မိူဝ်ႈႁဝ်းဢမ်ႇပႆႇယၢမ်ႈၽိုၵ်းႁေႃႈလူတ်ႉႁေႃႈၵႃးၼၼ်ႉ ပေႃးႁဝ်းၽိုၵ်းမေႃလီလီယဝ်ႉၼႆၼႆႉ ၵေႃႈၼႆ ႁဝ်းသမ်ႉလူဝ်ႇၵႂႃႇႁဵတ်းဝႂ်ၶပ်းၶီႇၼၼ်ႉၼႃႇ။ ႁဝ်းတေလႆႈၵႂႃႇတိင်ႇတၢၼ်း ႁဝ်းလူဝ်ႇလႆႈၵႂႃႇႁဵတ်းႁဵတ်းဢဝ် တၢၼ်ႇႁဝ်းတေလႆႈဝႂ်ၶပ်းၶီႇမၼ်းၼၼ်ႉ။ ပေႃးထိုင်သၢမ်ယႅၵ်ႈသီႇယႅၵ်ႈမႃးၼႆ တေလႆႈႁဵတ်းႁိုဝ်။ တၢင်းၼႆႉၶဝ်ႈလႆႈဢမ်ႇလႆႈ တၢင်းၼႆႉဢွၵ်ႇလႆႈဢမ်ႇလႆႈ ထုၵ်ႇတီႈၵိုတ်းဢႃႈ ၵိုတ်းယၢၼ်ၵႆမွၵ်ႈၵႃႈႁိုဝ် မၼ်းမိူၼ်ၼၼ်။ ၵၢၼ်ၼၼ်ႉ ႁဝ်းႁဵတ်းၵၢၼ်တြႃးၼၼ်ႉၵေႃႈ ၸွင်ႇဝႃႈၼမ်ႉမၼ်း မၼ်းလီၵိုဝ်ႈၵေႃႈ ၵႃးမၼ်းဝႆးၼၼ်ႉၼၼ်ႉ။ ပေႃးၼမ်ႉမၼ်းလွၼ်ႉ ၼမ်ႉၵေႃႈ မၼ်းဝႆးၼၼ်ႉ။ ၸွင်ႇဝႃႈၸဵပ်းၼၼ်ႉ ယႃႇပေၵူဝ်၊ မၼ်းၼမ်ၵိုဝ်ႈၵေႃႈ လီၶႃႈၼၼ်ႉ၊ ဝႆးၵိုဝ်ႈၵေႃႈ လီၶႃႈၼၼ်ႉ။ ၸႂ်ႈဝႃႈ ၼင်ႈယဝ်ႉၵေႃႈ ဢမ်ႇမီးၸဵပ်းၼႆ ၼင်ႈၸေႃႇၼင်ႈပႅဝ်ႇၵေႃႈ မၼ်းဢမ်ႇမီးဢၵျူဝ်း ဢမ်ႇမီးၽွၼ်းလီသင်။ မိူၼ်ၵူပ်းဢႃႈ မၼ်းၵေႃႈၼင်ႈတင်းဝၼ်းၼင်ႇၵဝ်ႇ၊ ပေႃးဢမ်ႇဢဝ်ၺၢၼ်ႇပိင်ႇၺႃႇ ထတ်းသၢင်တူၺ်း မၼ်းၵေႃႈယူႇတႂ်ႈလွၵ်ႇဝူဝ်၊ မၼ်းလႆႈၵိၼ်ဝူဝ်ဢီႈပွၵ်ႈဝႃႈ။ တီႈတႄႉ မၼ်းယူႇသၢမ်မီးမွမ်းၼႆႉ မၼ်းလႆႈ ဢမ်ႇႁူႉဝႃႈတေလႆႈၵိၼ်ၸိူင်ႉ ၸွင်ႇဝႃႈ ၺၢၼ်ႇပိင်ႇၺႃႇၼႆႉ ပဵၼ်ၶွၼ်ႈလမ်ႇလွင်ႈလိူဝ်ပိူၼ်ႈသဵင်ႈသဵင်ႈ။ ၵူၺ်းၵႃႈ ပေႃးတေဢဝ်ႁႅင်းဝႃႈၼႆႉ မၼ်းမီးယူႇႁႃႈႁႅင်းၼၼ်ႉၼႃႇ။ ဢိၼ်ႇတရိႁႃႈပိူင် ဢၼ်ဝႃႈၼၼ်ႉ ႁႅင်းႁႃႈဢၼ်ဝႃႈ တၢၼ်ႇႁဝ်းတေသိုပ်ႇပိုတ်ႇၽၵ်းတူၼိပ်ႉပၢၼ်ႇ ယဝ်ႉၵေႃႈ တေပိၵ်ႉဢပႄႇသီႇၽုမ်ႇမိၼႆႉ ၼိုင်ႈ သတ်ႉထႃႇဢိၼ်ႇတရိယေႇဝႃႈ ၼႂ်းႁႅင်းသတ်ႉထႃႇဝႃႈ။ သွင်မႃးၼႆႉ ဝီႇရိယဢိၼ်ႇတရိယေႇ ႁႅင်းၶတ်းၸႂ်ဝႃႈ။ သတိဢိၼ်ႇတရိယေႇ တိုၼ်ႇႁူႉတူဝ်ဝႆႉသေႇသေႇ ႁဝ်းႁဵတ်းၵၢၼ်ဢၼ်လႂ်ၵေႃႈ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ၵၢၼ်ဢၼ်ၼၼ်ႉ။ သမႃႇထိဢိၼ်ႇတရိယေႇ ဢမ်ႇသၼ်ႇၶွၼ်းယုၵ်ႉယၢႆႉၶၢႆႉၼိုင်။ ပိၼ်ႇဢိၼ်ႇတရိယေႇ ဢဝ်ၺၢၼ်ႇပိင်ႇၺႃႇ ထတ်းသၢင်ဝူၼ်ႉၵႂႃႇၸွမ်းၼႆႉ ၼႆႉၸင်ႇဝႃႈ မီးႁႅင်းႁႃႈပိူင်ၼႆႉ တေဢွၼ်ၵႂႃႇ။ ဢမ်ႇၸႂ်ႈဝႃႈ ပိုင်ႈဢိင်ၺၢၼ်ႇပိူင်လဵဝ်လႄႈ ဢမ်ႇမီး ဢၼ်တိတ်းတၢမ်းၸွမ်းမႃးၵေႃႈ မၼ်းလႆႈၼင်ႇၵဝ်ႇ။ ၵူၺ်းၵႃႈ ႁဝ်းမွၵ်ႇၼႄလွင်ႈတၢင်း ပိူင်တႅၵ်ႈ ပိင်ႇၺႃႇၼႆႉ မၼ်းပဵၼ်ႁိုဝ် တေလႆႈႁဵတ်းႁိုဝ်လႄႈ ဝူၼ်ႉထတ်းသၢင်ၵႂႃႇ တေလႆႈတႅၵ်ႈထတ်းၸိူင်ႉႁိုဝ်။ ပိူၼ်ႈၸင်ႇလႆႈဝႃႈ သဵၼ်ႈတၢင်းသၢႆၵၢင်ၼႆႉ သဵၼ်ႈတၢင်းပိင်ႇၺႃႇ သီႇလ သမႃႇထိ သဵၼ်ႈတၢင်းဢရိယမၵ်ႉၵ ပႅတ်ႇပိူင် ပေႃးယေႃႈၵႅပ်ႈ မီးယူႇ ပိင်ႇၺႃႇ သီႇလ သမႃႇထိ ဢၼ်ၼႆႉ မၼ်းပဵၼ်ၶွင်တီႈ ၸွႆႈၸမ်ႉ ၵွႆႈၸွႆႈၵမ်ႉၵၼ်လႄႈၵႂႃႇ။ ၽြႃးပဵၼ်ၸဝ်ႈသမ်ႉ တႅၵ်ႈၼိူင်းဝႆႉဝႃႈ မိူၼ်ဝႆႉၸႂ် မိူၼ်ၼင်ႇၵူၼ်းႁေႃႈလေႃႉဢႃႈ၊ ၵူၼ်းဢၼ်မၼ်းၼႄးၼၢၼ်း တီႈႁေႃႈလေႃႉၵႂႃႇတၢင်းၼႃႈၼၼ်ႉ ၼႂ်းၶၢဝ်းတၢင်းလၢႆၸူဝ်ႈမူင်း။ မိူၼ်ႁဝ်းဝႃႈ ႁဝ်းမႃးဢွၼ်ၵၼ်ၼင်ႈတြႃးၼႆႉ 2 ၸူဝ်ႈမူင်း 2 ၼႃႇရီႇ တီႈၵႄႇသုတ်းမၼ်း။ မိူၼ်ၼင်ႇႁဝ်းမီးလွင်ႈတၢင်းမၵ်းၽၢၼ်းဝႆႉဝႃႈ ႁဝ်းတေၵႂႃႇတီႈလႂ်တီႈၼိုင်ႈ တေလႆႈၸႂ်ႉၶၢဝ်းယၢမ်းၶႃႈၼႆႉ ၶႃႈၼႆႉ ၶၢဝ်းတၢင်း 2 ၸူဝ်ႈမူင်းၼႆႉ မိူၼ်ႁဝ်းႁၢင်ႈႁႅၼ်းဝႆႉလီယဝ်ႉၼႆႉ ဝူဝ်းၼၼ်ႉၵေႃႈ ႁဝ်းႁၢင်ႈႁႅၼ်းပၼ်ၵိၼ်လီလီဢႃႈ၊ မၼ်းၵိၼ်ယိူဝ်ႈၵိၼ်ယႃႈၵေႃႈ တတ်းပၼ်မၼ်းၵိၼ်ၼႄ ပၼ်ၵိၼ်ၼမ်ႉလီလီဢႃႈ၊ လေႃႉႁဝ်းၵေႃႈ တူၺ်းလီလီ မၼ်းလီဢႃႈ မၼ်းၶႅမ်ႉဢႃႈ တဵမ်ထူၼ်ႈဢႃႈ၊ လေႃႉၵေႃႈ ဢမ်ႇပဵၼ်သင်၊ ဝူဝ်းၵေႃႈ ဢိမ်ႇလီယဝ်ႉဢႃႈ၊ လုၵ်ႉၶိုၼ်ႈႁေႃႈၶီႇၵႂႃႇၵူၺ်းဢႃႈ။ ၵူၺ်းၵႃႈ မဵဝ်းဝူဝ်းဢၼ်ဝႃႈၼၼ်ႉ ပေႃးဢမ်ႇထိင်းလီလီ ႁႂ်ႈဢမ်ႇလႆႈ တေဢဝ်ၸိူၵ်ႈၸၼ်ၼႆလႄႈ ၶွၼ်ၼိုင်ႈယၢပ်ႇၸိူၵ်ႈဝႆႉ ၶွၼ်ၼိုင်ႈယၢပ်ႇၶွၼ်ႉ ၵႂႃႇတီႈတႄႉၵမ်းၼႆႉ ၽတ်းၵႂႃႇတီႈတႄႉ။ ပေႃးဢဝ်ၸႂ်ဝူဝ်းဝႃႈၼႆ ဢမ်ႇလႆႈဝႃႈ။ ပေႃးဝႃႈမၼ်းႁၼ်ၵေႃႉႁၼ်ၵူႈ ၶႂ်ႈၵိုတ်းတိၵ်းတိၵ်းဢႃႈ၊ ႁၼ်ယိူဝ်ႈႁၼ်ယႃႈ ၶႂ်ႈၵိၼ်တိၵ်းတိၵ်းဢႃႈ၊ မၼ်းမီးမိူဝ်ႈယဝ်ႉ ဢီႈပွၵ်ႈဝႃႈ ထိုင်ဢီႈပွၵ်ႈၼၼ်ႉၼႃႇ။ ပေႃးဢဝ်ၸႂ်ဝူဝ်းဝႃႈ ပေႃးဢဝ်မၢၵ်ႇလေႃႉဝူဝ်းဝႃႈၼႆသမ်ႉ ဢဝ်သတိၼမ်းၼႃႈဝႃႈ၊ ႁဝ်းၵႂႃႇမၢတ်ႈမၢႆ တွင်းတွင်းတွင်းၸွမ်းၸဵပ်း တွင်းၸွမ်းသႅပ်ႇ တွင်းၸွမ်းၵႅၼ်ႇ၊ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉ ပဵၼ်တုၵ်ႉၶၶၢၼ်ၸႂ် ဢမ်ႇဢုပ်ႉပိူင်ႇၽွင်းငမ်းလိူဝ်မၼ်းလႆႈၵူၺ်းၼၼ်ႉၼႆႉ မၼ်းပဵၼ်ဢၼတ်ႉတ ႁဝ်းသမ်ႉဢမ်ႇဝူၼ်ႉၼႆလႄႈ ႁဝ်းၵႂႃႇမၢတ်ႈမၢႆၸွမ်းၸဵပ်းယူႇတိၵ်းတိၵ်းၵူၺ်းၼႆႉ မၼ်းမိူၼ်ၼင်ႇမၢၵ်ႇလေႃႉၵိင်ႈၸွမ်းၵူၼ်ႈဝူဝ်းဢႃႈ။ သမ်ႉဝူဝ်းဢဝ်ၵႂႃႇတီႈလႂ်ၵေႃႈဢမ်ႇႁူႉဢႃႈ၊ သမ်ႉၵႂႃႇတူၵ်းလုၵ်းတူၵ်းဢုင် ပဵၼ်တူၵ်းဢူၵ်းတူၵ်းၸႂ်ၵႂႃႇ။ ၼႆႉ ပေႃးဢဝ်ႁႅင်းသတိ ႁႅင်းပူၼ်ႉၼႃႇၼႆၵေႃႈ မၼ်းမိူၼ်ၼင်ႇမၢၵ်ႇလေႃႉဝူဝ်း ၵိင်ႈၸွမ်းၵူၼ်ႈဝူဝ်းဢႃႈ။ ပေႃးဢဝ်ႁႅင်းသမႃႇထိပူၼ်ႉၼႃႇၼႆ မိူၼ်ၼင်ႇဝူဝ်းဢႃႈ၊ မၼ်းၶႂ်ႈၵိုတ်းၸိုဝ်ႈၵိုတ်း ၶႂ်ႈလိုဝ်ႈၸိုဝ်ႈလိုဝ်ႈၼၼ်ႉၼႃႇ၊ ဢဝ်ၸႂ်မၼ်းဝႃႈၼၼ်ႉၼႃႇ။ တေလႆႈဝႆႉၸႂ်မိူၼ်ႁိုဝ်ၼႆ တေလႆႈဝႆႉၸႂ်မိူၼ်ၼင်ႇၵူၼ်းႁေႃႈမၼ်းဝႃႈ၊ မိူၼ်ၵူၼ်းႁေႃႈဝူဝ်းတူၺ်းလႄႈ တွင်ႈတေၵႂႃႇသဵၼ်ႈတၢင်းသိုဝ်ႈသိုဝ်ႈၼႆ တေလႆႈၽတ်ႉ တေလႆႈႁွင်ႉသႂ်ႇၵၼ်ၼေႃႈ။ မၼ်းၸင်ႇတေၵႂႃႇလႆႈ။ ပေႃးပွႆႇႁႂ်ႈၵႂႃႇလႄႈ ဢမ်ႇထိင်းၸိူၵ်ႈမၼ်းတူၺ်းဢႃႈ ဢမ်ႇလႆႈ၊ မၼ်းတိုၼ်းတေဢမ်ႇထိုင်ဢီႈပွၵ်ႈ။ ပေႃးမၼ်းႁၼ်ၵေႃႉႁၼ်ၵူႈ မၼ်းၶႅၼ်းႁၢႆႉ ၶႅၼ်းၶႂ်ႈၵႂႃႇဢႃႈ။ ပဵၼ်ၼၼ်ဝႃႈ။ ပေႃးတေလဵဝ်ႉသၢႆႉလဵဝ်ႉၶႂႃ ၶႅၼ်းႁၢႆႉဢႃႈ၊ တေလႆႈတိုဝ်ႉ တေလႆႈၽတ်ႉၸွမ်းၵွၼ်ႇဢႃႈ။ တေလႆႈထိင်းဝူဝ်းတူဝ်ၼႆႉယူႇသေႇသေႇ။ ၺၢၼ်ႇပိင်ႇၺႃႇၼႆႉ ပိူင်မၼ်းပဵၼ်ၼၼ်ဝႃႈ၊ မိူၼ်ၼင်ႇၵူၼ်းႁေႃႈလေႃႉ တေႃႇထိုင်မၼ်းပေႃးႁွတ်ႈၸွတ်ႇထိုင်တီႈဢၼ်ၶႂ်ႈထိုင်ၶႂ်ႈႁွတ်ႈၼၼ်ႉ၊ မိူၼ်ၼင်ႇႁဝ်းမၵ်းၽၢၼ်း ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉၵေႃႈ မိူၼ်ၼၼ်ၼႃႇ။ မၼ်းပဵၼ်ႁိုဝ်ၵေႃႈယဝ်ႉ ၼႂ်းၵႄႈၵၢင်တၢင်း ဢၼ်ႁဝ်းတေသိုပ်ႇၶၢဝ်းတၢင်းၵႂႃႇၼၼ်ႉ မၼ်းမႃးလွင်ႈလီၵေႃႈယဝ်ႉ မႃးလွင်ႈႁၢႆႉၵေႃႈယဝ်ႉ မႃးလွင်ႈသင်သေၵေႃႈယဝ်ႉယႃႇ မၼ်းဢမ်ႇၸႂ်ႈပဵၼ်ၼႃႈတီႈပုၼ်ႈၽွၼ်း တၢၼ်ႇႁဝ်းတေၵိုတ်းလိုဝ်ႈတူၺ်း ႁဝ်းလူဝ်ႇၵႂႃႇတိၵ်းတိၵ်းဢႃႈ။ ၼႃႈတီႈပုၼ်ႈၽွၼ်းႁဝ်းၼၼ်ႉ ပဵၼ်သင်မႃးၵေႃႈယဝ်ႉ ႁဝ်းလူဝ်ႇလႆႈပွႆႇၽႃႈဝၢင်းပႅတ်ႈ မူတ်းမူတ်းသဵင်ႈသဵင်ႈ၊ ယႃႇပေမီးလွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပႅၼ်ႇ ၵႂႃႇတိၵ်းတိၵ်း။ မၼ်းမီးဢႃႇယု ဢႃႇရမ်ႇမၼ လၢႆၸိူဝ်ႉလၢႆလွင်ႈလၢႆပိူင် တီႈမၼ်းမႃးယႃႉၼီႈၸႃႉႁဝ်းဝႆႉ။ ၵႃႈၸူဝ်ႈဢၼ်ႁဝ်းတေသိုပ်ႇၶၢဝ်းတၢင်းၵႂႃႇတၢင်းၼႃႈၼႆႉ မၼ်းမီးၼမ်ၼႃႇ။ ၵွပ်ႈပိူဝ်ႈၼၼ်လႄႈ ပေႃးႁဝ်းၵုမ်ႇၵႃႈမႆႈၸႂ်တၢင်းသၢႆႉ မႆႈၸႂ်တၢင်းၶႂႃ ၶႂ်ႈလိုဝ်ႈတၢင်းသၢႆႉ ၶႂ်ႈလိုဝ်ႈတၢင်းၶႂႃ တိၵ်းတိၵ်းၼႆတႄႉၵေႃႈ ႁူႉဝႃႈမၼ်းတေဢမ်ႇႁွတ်ႈလႆႈ။ ၵွပ်ႈပိူဝ်ႈၼၼ်လႄႈ တေလႆႈဝႆႉၸႂ်မိူၼ်ၼင်ႇၵူၼ်း တီႈဢၼ်ႁေႃႈလေႃႉ ၵႂႃႇတိၵ်းတိၵ်း။ မိူၼ်ႁဝ်းၶီႇၵႃး ႁဝ်းတေလုၵ်ႉတီႈၼႆႈၵႂႃႇမိူင်းၽႅၵ်ႈႁႃႉ ၼၼ်ႉၵေႃႈ လုၵ်ႉတီႈၼႆႈၵႂႃႇၵဵင်းတုင်ႁႃႉၼႆ ပေႃးဢမ်ႇပႆႇထိုင်ၵဵင်းတုင်ဢေႃႈ ႁဝ်းယႃႇပေၵိုတ်းၼၼ်ႉၼႃႇ။ မိူၼ်ႁဝ်းတေလုၵ်ႉတႃႈၶီႈလဵၵ်းၵႂႃႇၵဵင်းတုင်ၼႆ ႁဝ်းသႂ်ႇၼမ်ႉမၼ်းလီဢေႃႈ။ ၼမ်ႉမၼ်းပေႃးသႂ်ႇတဵမ်ထင်ၼႆ ႁူႉဝႃႈႁဝ်းဢမ်ႇလႆႈတိူမ်းဢႃႈ ၸွမ်းတႃႈၸွမ်းတၢင်းၼႆႉ ႁဝ်းဢမ်ႇလႆႈသႂ်ႇထင်ႁဝ်းဢႃႈ။ ၵႃးႁဝ်းၵေႃႈ တူၺ်းလီလီဢႃႈ တီႈလိၵ်ႈမၼ်းမီးဢမ်ႇမီး ၼမ်ႉမၼ်းၸိူင်ႉၼႆမီးဢမ်ႇမီး။ တဵမ်ထူၼ်ႈဢဝ်ဢႃႈ ၵႃးၼႆႉ မၼ်းမီးတီႈမူင်းတီႈမေးႁဝ်းဢႃႈ ၼမ်ႉမၼ်းၵေႃႈသႂ်ႇဢဝ်ဢႃႈ။ ပေႃးဢမ်ႇပႆႇႁွတ်ႈၸဵင်းတုင်ၵေႃႈ ႁဝ်းဢမ်ႇပႆႇၵိုတ်းတီႈလႂ်ဢႃႈ မိူဝ်းတိၵ်းတိၵ်းဢႃႈ ဝႆႉၸႂ်ၸိူင်ႉၼၼ်ၼႃႇ။ ၵၢၼ်ႁဝ်းႁဵတ်းၵၢၼ်တြႃးၵေႃႈ မၼ်းၸင်ႇတေႁွတ်ႈလႆႈဢႃႈ ၸဵင်းတုင်။ ႁဝ်းႁဵတ်းၼႃးတေၵႂႃႇမိူင်းၽႅၵ်ႈၼႆၵေႃႈ မၼ်းၸင်ႇတေႁွတ်ႈလႆႈဢႃႈ မိူင်းၽႅၵ်ႈ။ ၵမ်းမၼ်းယင်းပႆႇထိုင်မိူင်းၽႅၵ်ႈ ၸဵင်းတုင် သမ်ႉၵႂႃႇႁၼ်ၸွမ်းတႃႈၸွမ်းတၢင်း ႁၼ်ဢၼ်လီလူလီတူၺ်း ဢၼ်လီယူႇလီသဝ်းၼႆ ဢမ်ႇၵႂႃႇဢဝ်ၼႃႇ ၵႂႃႇၵိုတ်းပႅတ်ႈတႄႉၵေႃႈယဝ်ႉဢႃႈ မၼ်းထိုင်ဢႃႈ မိူင်းၽႅၵ်ႈ ၸဵင်းတုင်ၼၼ်ႉ မိူၼ်ၼၼ်ဝႃႈ။ ပေႃးႁဵတ်းၼၼ်ဝႃႈ တေၵႂႃႇၸဵင်းတုင်ၼႆၵေႃႈ ႁိုဝ် ၸဵင်းတုင်ၵူႈ ႁိုဝ်မၼ်းထိုင်ၵူႈဝၼ်းၼၼ်ႉၵေႃႈ ႁဝ်းဝႃႈ ပေႃးၵႆႉထိုင်ၵႂႃႇသေႇသေႇၼႆ ၸဵင်းတုင်ၼႆႉ မၼ်းပဵၼ်ၸိူင်ႉဝႆႉ မီးၸိူင်ႉဝႆႉ ၵႂႃႇတၢင်းလႂ် မီးလၢႆၶဵတ်ႇ မီးလၢႆဢိူင်ႇ မီးလၢႆႁွႆႉ မီးလၢႆဝတ်ႉလၢႆဝႃးၼႆၵေႃႈ ႁဝ်းၵေႃႈႁူႉမူတ်းယဝ်ႉ။ မိူၼ်ၼၼ်ၼႃႇ ပေႃးႁဝ်းၵႆႉၵႂႃႇ ၵႆႉၵႂႃႇ ၵႆႉၵႂႃႇ ႁဝ်းဢမ်ႇၵိုတ်းဢမ်ႇလိုဝ်ႈ ၵႂႃႇတိၵ်းတိၵ်းၼႆၵေႃႈ ႁဝ်းတေႁူႉလွင်ႈၸဵင်းတုင်ၼၼ်ႉၼႃႇ ႁဝ်းတေႁူႉလွင်ႈမိူင်းၽႅၵ်ႈၼၼ်ႉၼႃႇ ပဵၼ်ၸိူင်ႉၼၼ်ဝႃႈ။ ပေႃးႁဝ်းဢမ်ႇပႆႇထိုင်ၼႆ ႁဝ်းသမ်ႉလၢမ်းႁႂ်ႈပိူၼ်ႈလၢတ်ႈၵူၺ်းၼႆၼႆႉ မၼ်းၵေႃႈဢမ်ႇငၢႆႈငၢႆႈဝႃႈ တႃႇတေထိုင်ၼၼ်ႉ။ ၵွပ်ႈပိူဝ်ႈႁဝ်းလၢမ်းတႄႉ ပိူၼ်ႈဝႃႈ မၼ်းပဵၼ်ၼၼ်ဝႆႉ ပဵၼ်ၼႆဝႆႉ ၼႆ ႁဝ်းလႆႈယိၼ်းၸိုဝ်ႈယိၼ်းသဵင်ၵူၺ်း ၵူၺ်းၵႃႈ ႁဝ်းဢမ်ႇပႆႇထိုင်ၼႆႉ မၼ်းမိူၼ်ဢၼ်ႁဝ်းထိုင်ဝႃႈ တေပဵၼ်ႁိုဝ် ႁဝ်းဢမ်ႇပႆႇႁူႉၼၼ်ႉၼႃႇ။ မိူၼ်ၼၼ်ဝႃႈ ၼႆႉ ၽြႃးပဵၼ်ၸဝ်ႈၵေႃႈ ယင်းတႅၵ်ႈဝႆႉတီႈပုင်ႇၼႃးၼင်ႇၵဝ်ႇ။ မၼ်းမီးၶေႃႈထၢမ်ဝႃႈ ပုင်ႇၼႃးမႃးထၢမ်တီႈၽြႃးပဵၼ်ၸဝ်ႈႁဝ်းဝႃႈ ဢေႃႈ ဝႆႈသႃထိုင်ပုတ်ႉထၵမ်းၽြႃးပဵၼ်ၸဝ်ႈၶႃႈ။ ယွၼ်ႉပိူဝ်ႈသင်လႄႈ ၽြႃးပဵၼ်ၸဝ်ႈႁဝ်း ပိင်းၺၢပ်ႈ ဝၼ်းယၢတ်ႈဝႆႉ ဝိၼႆးမၼ်းၼမ်ပူၼ်ႉတီႈၼႃႇ။ တေႃႇထိုင်မိူဝ်ႈလဵဝ်ၼႆႉ မီးပဵၼ် 227 ယဝ်ႉလႄႈ ၵွပ်ႈပိူဝ်ႈဝႃႈ သိၼ်မၼ်းၼမ်ပူၼ်ႉတီႈၼႃႇလႄႈ သင်ႇၶႃႇရႁၢၼ်း ပုၵ်ႉၵူဝ်ႇ ဢၼ်တႃႇတေလႆႈမၵ်ႉတြႃး ၽူဝ်ႇတြႃးၼႆႉၵေႃႈ သမ်ႉၵေႇလူင်းတိၵ်းတိၵ်းၶႃႈလႃႇ။ ႁဵတ်းသင်သမ်ႉမၼ်း မိူဝ်ႈၽြႃးပဵၼ်ၸဝ်ႈႁဝ်း ပႆႇပိင်းၺၢပ်ႈ ဝိၼႆးဝႆႉၼၼ်ႉ ၵူၼ်းၼႆႉ လႆႈမၵ်ႉလႆႈၽူဝ်ႇၼမ်ၼႃႇၶႃႈ။ ယွၼ်ႉပိူဝ်ႈသင်ၶႃႈ မၼ်းပဵၼ်ဢၼ်ၼၼ်ႉ ပုင်ႇၼႃးဢိူၺ်း ၼႆဝႃႈ။ မၼ်းၵပ်းၵၢႆႇလူၺ်ႈလွင်ႈဢၼ်ၵဝ်ပိင်းၺၢပ်ႈဝိၼႆးဝႆႉၼႆႉ မၼ်းၵပ်းၵၢႆႇလွင်ႈၼၼ်ႉ ၼႆဝႃႈ။ မၼ်းၵပ်းၵၢႆႇလွင်ႈသင်ၶႃႈလႃႇ ၵဝ်တေထၢမ်မိူဝ်း မိူၼ်ၼင်ႇတုမ်ႇမႆႉႁႅင်ႈဢၼ်ၼိုင်ႈဝႃႈ လုၵ်ႉဢဝ်တီႈမႄႈၼမ်ႉလူင် ယမုၼႃးၼႆႉ မႄႈၼမ်ႉၵွင်းၵႃႇၼႆႉ လႆၵႂႃႇ သင်ဝႃႈမၼ်းၵႂႃႇၸူမ်တၢင်းတႂ်ႈ မၼ်းႁႅင်ႈဝႆႉတၢင်းၼိူဝ် မၼ်းၵိုတ်းဝႆႉၾင်ႇပုၼ်ႉ မၼ်းမႃးၵိုတ်းဝႆႉၾင်ႇၼႆႉ မၼ်းထုၵ်ႇဢမၼုတ်ႉဢဝ်ၵႂႃႇၼႆၸိုင် တုမ်ႇမႆႉႁႅင်ႈၼႆႉ မၼ်းတေထိုင်တီႈလႂ်လႃႇ။ မၼ်းတေထိုင်ၼမ်ႉပၢင်ႇလၢႆႇၶႃႈဢေႃႈ ၼႆဝႃႈ။ ၼမ်ႉပၢင်ႇလၢႆႇၼႆႉ ပိူင်တႅၵ်ႈမၼ်းပဵၼ်ၼိပ်ႉပၢၼ်ႇ။ ယွၼ်ႉပိူဝ်ႈၼၼ်ၼႃႇ ပေႃးဝႃႈတုမ်ႇမႆႉႁႅင်ႈၼႆႉ မၼ်းဢမ်ႇၵိုတ်းဢမ်ႇၶၢင်ႉတီႈလႂ် ႁူႉဝႃႈမၼ်းတေထိုင်ၼမ်ႉပၢင်ႇလၢႆႇမၼ်ႈမၼ်ႈ။ ၽြႃးပဵၼ်ၸဝ်ႈႁဝ်းတႅၵ်ႈဝႆႉ ၼႂ်းပုတ်ႉထဝႃႇၸႃႇ။ ၵမ်းၼႆႉ မၼ်းသမ်ႉၶိုၼ်းထၢမ်ပုင်ႇၼႃးဝႃႈ ပုင်ႇၼႃးဢိူၺ်း ၼႆဝႃႈ လုၵ်ႉဢဝ်တီႈမိူင်းသႃႇဝတ်ႉထီႇ ၵႂႃႇတီႈမိူင်းယႃႇၸၸူဝ်ႇ လႄႈသင် မိူင်းရႃႇၸၵႁၼၼ်ႉ လႄႈသင်ၼႆ ၸွင်ႇမိူဝ်းႁူႉသဵၼ်ႈတၢင်းမၼ်းလီယူႇၼႄႇ။ ဢႃးလူဝ်း ၶႃႈၵႂႃႇမႃးမႃးသေႇသေႇ ႁူႉဝႃႈႁူႉၶႃႈ ၼႆဝႃႈ။ ႁူႉလီၶႃႈ ႁူႉလီၼေႃႈ ၼႆ ႁူႉလီၶႃႈဢေႃႈ ၼႆ။ သင်ဝႃႈၵူၼ်းၼၼ်ႉ ၶႂ်ႈမိူဝ်းၸွမ်းတၵႃႇၼၼ်ႉ ၵူၺ်းၵႃႈ တၵႃႇၼႆႉ ႁူႉယူႇဝၢၼ်ႈမိူင်း တီႈဢၼ်ႁဝ်း ဢၼ်တီႈၶဝ်ၶႂ်ႈမိူဝ်းၼၼ်ႉ။ ၵူၺ်းၵႃႈ ပေႃးၵႂႃႇထိုင်ၼႂ်းၵႄႈၵၢင်တၢင်းလႄႈ သမ်ႉႁၼ်ၼႃးလီသူၼ်လီ ႁၼ်ဝၢၼ်ႈလီမိူင်းလီလႄႈ သမ်ႉမိူဝ်း သမ်ႉၵိုတ်းလိုဝ်ႈယူႇသဝ်းတီႈၼၼ်ႈၼႆလႄႈ သမ်ႉတေလႆႈႁဵတ်းႁိုဝ်လႃႇ။ ၶႃႈၵေႃႈ ဢမ်ႇၸၢင်ႈႁဵတ်းႁိုဝ်ၼင်ႇၵဝ်ႇ။ ၵွပ်ႈပိူဝ်ႈၶႃႈတႄႉ ပဵၼ်ၵေႃႉမွၵ်ႇၼႄသဵၼ်ႈတၢင်းၵူၺ်းၶႃႈ။ ၸိူဝ်းတီႈၶဝ်ဢမ်ႇမိူဝ်းၵေႃႈ ၶႃႈဢမ်ႇၸၢင်ႈႁဵတ်းႁိုဝ်ၶႃႈ။ ၽြႃးပဵၼ်ၸဝ်ႈၵေႃႈ သမ်ႉၶိုၼ်းတွပ်ႇၶိုၼ်း ၵဝ်ၵေႃႈ မိူၼ်ၼၼ်ၼင်ႇၵဝ်ႇဢႃႈ။ ၵဝ်ၵေႃႈ မွၵ်ႇၼႄသဵၼ်ႈတၢင်းဝႆႉၼင်ႇၵဝ်ႇဢႃႈ။ ၸိူဝ်းတီႈၶဝ်ဢမ်ႇၶႂ်ႈမိူဝ်းၵေႃႈ ၵဝ်ဢမ်ႇၸၢင်ႈႁဵတ်းၸိုဝ်ႈၸွႆႈၼင်ႇၵဝ်ႇဢႃႈ။ ၽြႃးပဵၼ်ၸဝ်ႈႁဝ်းၵေႃႈ မိူၼ်ၼၼ်ၼႃႇ။ မွၵ်ႇၼႄ ၸီႉၼႄသဵၼ်ႈတၢင်းဝႃႈ ႁဵတ်းၸိူင်ႉၼၼ်ၸိူင်ႉၼႆ တေလႆႈၵျၢင်ႉတိုဝ်းၵမ်ၸိူင်ႉၼႆ ပေႃးႁဵတ်းၸွမ်းၵေႃႈ တေလႆႈပဵၼ်မဵဝ်းၼၼ်ႉမဵဝ်းၼႆႉ တေလႆႈႁွတ်ႈၸွတ်ႇထိုင်တီႈလႂ်တီႈလႂ်ၼႆ။ ၽြႃးပဵၼ်ၸဝ်ႈႁဝ်း ပဵၼ်ၵေႃႉဢၼ်ၸီႉၼႄ မွၵ်ႇၼႄသဵၼ်ႈတၢင်းဝႆႉဝႃႈ ၽြႃးပဵၼ်ၸဝ်ႈႁဝ်း ၸွႆႈဢမ်ႇလႆႈဝႃႈ။ ပေႃးၸွႆႈလႆႈတႄႉ ႁဝ်းတေဢမ်ႇၶၢင်ႉၼႆ ႁဝ်းၵႂႃႇၵၼ်မူတ်းယဝ်ႉ။ ပေႃးၽြႃးပဵၼ်ၸဝ်ႈပၼ်လႆႈၼႆ ပေႃးႁဝ်းယွၼ်းၼႆ မၼ်းလႆႈတႄႉ။ ပေႃးသူးတွင်းမုင်ႈမွင်းယွၼ်းလႆႈ ဢၼ်ဝႃႈတႄႉ မိူင်းမၢၼ်ႈ မိူင်းတႆး မိူင်းပုတ်ႉထသႃႇသၼႃႇၼႆႉ ၵႂႃႇၼိပ်ႉပၢၼ်ႇမူတ်းဢႃႈ ဢမ်ႇမီးၽႂ်ယူႇဢႃႈ။ မၼ်းလႆႈၼႃႇ မဵဝ်းပၼ်ၵၼ်ၵေႃႈ မၼ်းဢမ်ႇၸႂ်ႈၼႃႇ မၼ်းတေလႆႈႁဵတ်းဢဝ် ၸင်ႇတေလႆႈ ၸင်ႇတေထူပ်း။ ယွၼ်ႉပိူဝ်ႈၼၼ် ၽြႃးပဵၼ်ၸဝ်ႈၵေႃႈ ပဵၼ်ၵေႃႉဢၼ်ၸီႉမွၵ်ႇၼႄသဵၼ်ႈတၢင်းၵူၺ်းၼႆဝႃႈ။ ၸိူဝ်းတီႈၶဝ်ဢမ်ႇမိူဝ်းၵေႃႈ ဢမ်ႇၸၢင်ႈႁဵတ်းႁိုဝ်။ ဢၼ်ၵႂႃႇၶၢင်ႉဝႆႉၾင်ႇပုၼ်ႉၼၼ်ႉ ပဵၼ်ႁိုဝ်ဝႃႈ ဢႃႇယတၼတၢင်းၼႂ်းဝႃႈ။ ဢႃႇယတၼတၢင်းၼႂ်းၼႆႉ တႃ ႁူ ႁူးလင် သူပ်း တူဝ် ၸႂ်ဝႃႈ။ ဢၼ်မႃးၶၢင်ႉဝႆႉၾင်ႇၼႆႉၼႆႉ ဢႃႇယတၼတၢင်းၼွၵ်ႈဝႃႈ။ ၵွပ်ႈပိူဝ်ႈတိတ်းသဵင် တိတ်းႁၢင်ႈ တိတ်းဢၢႆၼူမ် တိတ်းဢရသႃႇ တိတ်းလွင်ႈတၢင်းၽသတုမ်ႉတိူဝ်ႉလႄႈ တိတ်းၸႂ်ၼႃႇ ဢမ်ႇၵႂႃႇလႆႈၼၼ်ႉ တိတ်းဢႃႇရုင်ႇၵႃႇမၵုင်ႇၼၼ်ႉၼႃႇ။ တိတ်းသဵင် တိတ်းႁၢင်ႈ သဵင်လီၼႃႇ လီထွမ်ႇၼႃႇ ႁၢင်ႈလီၼႃႇ ဢမ်ႇၶႂ်ႈၽၢတ်ႇ ႁွမ်ၼႃႇ လီၵိၼ်လီယမ်ႉၼႃႇ လီၼုင်ႈလီဝႆ လီထီႉလီတိူဝ်ႉၼႃႇ ၵဝ်ၸိူၵ်ႈၼႃႇ ၵဝ်ဢမ်ႇၶႂ်ႈၽၢတ်ႇၵႂႃႇတၢင်းလႂ် ၼႆႉ မၼ်းတိတ်းယူႇ ဢႃႇယတၼတၢင်းၼွၵ်ႈလႄႈ ဢႃႇယတၼတၢင်းၼႂ်းဝႃႈ။ ၵေႃႈလႄႈ မၼ်းသမ်ႉၸူမ်လူင်းတၢင်းတႂ်ႈဝႃႈ။ ၽြႃးပဵၼ်ၸဝ်ႈ ၸဝ်ႈရႁၼ်းတႃႇၶဝ်ၸဝ်ႈ ဢရိယပုၵ်ႉၵူဝ်ႇၶဝ်ၸဝ်ႈ သွၼ်ယူႇၼႆၵေႃႈ ဢမ်ႇႁူႉဢမ်ႇထွမ်ႇ။ ပိူၼ်ႈဝႃႈ ႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉၵေႃႈ ဢမ်ႇထွမ်ႇ။ ၵုမ်ႇၵႂႃႇႁဵတ်းဢၵုသူဝ်ႇ ႁဵတ်းလွင်ႈတၢင်းမိူၵ်ႈတၢင်းဝႆႈ ႁဵတ်းလွင်ႈတေႃးသ မေႃးႁ မႃႇၼ တိတ်ႉထိ မီးၵႂၢမ်းယၢၵ်ႇ ၶႂ်ႈပဵၼ်ၶႂ်ႈမီး မီး မိူဝ်ႈဢိမ်ႇမိူဝ်ႈတိူဝ်ႉႁေပွၵ်ႈ။ ၸင်ႇဝႃႈ ဢၼ်မေႃဢိမ်ႇမေႃတိူဝ်ႉႁေပွၵ်ႈၼႆႉ ၼိုင်ႈ မၢၵ်ႇတႃဝႃႈ ပေႃးဝႃႈႁၼ်ၸူႉၼႆႉ မေႃဢိမ်ႇႁေပွၵ်ႈဝႃႈ မၢၵ်ႇတႃၼႃႇ။ သွင်မႃးၼႆႉ ၼမ်ႉပၢင်ႇလၢႆႇၼႆႉ ၵေႃႈၶိုဝ်းၵေႃႈ မေႃဢိမ်ႇဝႃႈ။ ၾူၼ်တူၵ်းယူႇ တိုင်းပီတိုင်းလိူၼ်ၵေႃႈ ပေႃးယဝ်ႉ ဢမ်ႇမီးဝႃႈ ၼမ်ႉပၢင်ႇလၢႆႇၼၼ်ႉ။ သၢမ်မႃးၼႆႉ ၶုၼ်မိူင်းဢၼ်ဝႃႈၼၼ်ႉ မေႃဢိမ်ႇႁေပွၵ်ႈဝႃႈ။ လွင်ႈငိုၼ်းလွင်ႈဢုၵ်ႉၸႃႇရတၼႃႇၼႆႉ လႆႈဢဝ်ၶႂ်ႈလႆႈ တင်းတိၵ်းတိၵ်းဝႃႈ ဢုၵ်ႉၸႃႇၶူဝ်းၶွင်ငိုၼ်းၶမ်းၼႆႉ ပေႃးႁႃႉ ဢမ်ႇပေႃးဝႃႈ။ တွၼ်ႈၼင်ႇပဝ်ႇၼႂ်းလွႆသဝ်မိူင်း လွႆတင်းမူတ်းတင်းသဵင်ႈ ပဵၼ်ၶမ်းသဵင်ႈသဵင်ႈၼႆၵေႃႈ ဢမ်ႇဢိမ်ႇဝႃႈ။ ပေႃးဢၼ်ဝႃႈၼႆႉ ဢမ်ႇမီးဝႃႈ။ ၵေႃႈၼႆ သီႇမႃးၼႆႉ သိူဝ်ႇတေႃႇၵွင်း သိူဝ်ႇတေႃႇမျၢတ်ႈၼႆႉ ပေႃးဝႃႈထွမ်ႇတြႃးမိူဝ်ႈလႂ်ၼႆၵေႃႈ ဢမ်ႇဢိမ်ႇႁေပွၵ်ႈဝႃႈ။ တိုၵ်ႉမႆႈဝႆႉသေႇသေႇဝႃႈ။ ဢၼ်လႂ်မၼ်းၶႅမ်ႉလႃႇ ႁဝ်းဝႃႈ ၼိုင်ႈ မၢၵ်ႇတႃၼႆႉ ပေႃးႁၼ်ၸူႉႁၵ်ႉၼႆႉၼႃႇ တူၺ်းမိူဝ်ႈလႂ်ၵေႃႈ ဢမ်ႇဢိမ်ႇတိူၵ်ႈႁေပွၵ်ႈဝႃႈ။ သွင်မႃးၼႆႉ ၼမ်ႉပၢင်ႇလၢႆႇ ၾူၼ်တူၵ်းမႃးယူႇ ပဵၼ်ပီပဵၼ်လိူၼ် မၼ်းၵေႃႈ ဢမ်ႇဢိမ်ႇႁေပွၵ်ႈဝႃႈ။ သၢမ်မႃး ၶုၼ်မိူင်းဢၼ်ဝႃႈၼၼ်ႉ လွင်ႈရတၼႃႇ ၶူဝ်းၶွင်ငိုၼ်းၶမ်းၼႆႉ ဢမ်ႇဢိမ်ႇႁေပွၵ်ႈဝႃႈ။ သီႇမႃးၼႆႉ သိူဝ်ႇတေႃႇၵွင်း သိူဝ်ႇတေႃႇမျၢတ်ႈၼႆႉ ထွမ်ႇတြႃးမိူဝ်ႈလႂ်ၵေႃႈ ဢမ်ႇမေႃဢိမ်ႇႁေပွၵ်ႈဝႃႈ။ ႁဝ်းဝႃႈ ဢၼ်ၶေႃႈထီႉသီႇၼႆႉ ၶႅမ်ႉ ပေႃးၵႆႉထွမ်ႇ ၵႆႉလႆႈယိၼ်းယူႇ မီးၸေႇတၼႃႇ ၶႂ်ႈထွမ်ႇၶႂ်ႈယိၼ်းယူႇ တိုၵ်ႉမႆႈဝႆႉသေႇသေႇယူႇၼႆၸိုင် ဝၼ်းၼိုင်ႈ ၸဝ်ႉၸဝ်ႉမႃးၼႆႉ မၼ်းတေဢွၼ်ႁဝ်းပူၼ်ႉလွင်ႈတၢင်းတုၵ်ႉၶလႆႈ။ ၵွပ်ႈပိူဝ်ႈၼၼ်ၼႃႇ ၵူၼ်းႁဝ်းၼႆႉ မၼ်းပဵၼ်ၸိူင်ႉၼၼ်ၼႆဝႃႈ။ ၸႂ်ၼႆႉ မၼ်းပဵၼ်လေႃးၽ တေႃးသ မေႃးႁ မႃႇၼ တိတ်ႉထိ ၸွမ်ၸူမ်လူင်းတၢင်းတႂ်ႈယူႇတိၵ်းတိၵ်းၼႆႉ မိူၼ်ၼင်ႇတုမ်ႇမႆႉလႄႈ မၼ်းၸူမ်လူင်းဝႆႉတၢင်းတႂ်ႈ ဢမ်ႇယွမ်းၽုတ်းပူဝ်ႇၶိုၼ်ႈမႃးၼႆဝႃႈ။ ၵမ်းၼႆႉ သီႇမႃးၼႆႉ မၼ်းသမ်ႉၶိုၼ်ႈဝႆႉတၢင်းၼိူဝ်ဝႃႈ။ ပိူၼ်ႈသွၼ်ဝိပသ်သၼႃႇ သမ်ႉၵႂႃႇႁဵတ်းသမထလႄႈ လႆႈသမထၵႂႃႇ ၵႂႃႇယူႇတီႈမိူင်းသၢင်ပုၼ်ႉၼၼ်ႉၼႃႇ။ ဢၼ်ၼၼ်ႉ ႁႅင်ႈဝႆႉတၢင်းၼိူဝ်ဝႃႈၼၼ်ႉ။ ၵွပ်ႈပိူဝ်ႈၼၼ်ၼႃႇ ပၢၼ်ၽြႃးပဵၼ်ၸဝ်ႈၵေႃႈ မီးယူႇလူး။ ႁဵတ်းၸိူင်ႉၼၼ်ၸိူင်ႉၼႆၼႃႇ။ မၢင်ၵေႃႉၵေႃႈ ႁဵတ်းသမထၵၼ်ၼႃႇ။ မၢင်ၵေႃႉၵေႃႈ ဢဝ်သိၼ်ၵူၺ်း၊ မၢင်ၵေႃႉၵေႃႈ လူႇလီလီၵူၺ်း၊ သိၼ်ပဵၼ်ႁိုဝ်ၵေႃႈ ဢမ်ႇပႆႇႁူႉ။ မၼ်းၵေႃႈ မီးလၢႆၸိူဝ်ႉလၢႆလွင်ႈလၢႆပိူင်ဢႃႈ။ တွၼ်ႈၼင်ႇ ၽြႃးပဵၼ်ၸဝ်ႈႁဝ်း ပွင်ႉမႃးယဝ်ႉၼႆႉ ပေႃးတေဝႃႈ ၼႂ်းၵႃႈပၢၼ်ၽွင်းႁဝ်း ယၢမ်းလဵဝ်ၼႆႉ မၼ်းသမ်ႉတေၵႃႈႁိုဝ်။ မၼ်းပဵၼ်ၸိူင်ႉၼၼ်ၵႃႈႁဝ်းဝႃႈ။ ၵွပ်ႈပိူဝ်ႈၼၼ်ၼႃႇ ၵွပ်ႈပိူဝ်ႈတုမ်ႇမႆႉႁႅင်ႈဢၼ်ၼၼ်ႉၼၼ်ႉ မၼ်းဢမ်ႇလႆၵႂႃႇတီႈလႂ် မၼ်းၵုမ်ႇၵႂႃႇၵိုတ်းၵိုတ်းၶၢင်ႉၶၢင်ႉဝႆႉယူႇလႄႈ ၵူဝ်ဝႃႈမၼ်းထိုင်လႆႈၼင်ႇၵဝ်ႇဝႃႈ ၼမ်ႉပၢင်ႇလၢႆႇၼၼ်ႉ။ ပေႃးမၼ်းႁွတ်ႈၸွတ်ႇထိုင်ၼမ်ႉပၢင်ႇတၢႆၵေႃႈ ႁွတ်ႈထိုင်တီႈၼိပ်ႉပၢၼ်ႇၼၼ်ႉၼႃႇ။ ၵွပ်ႈပိူဝ်ႈသင်လႄႈ မၼ်းၵပ်းၵၢႆႇလူၺ်ႈလွင်ႈဢၼ်ပိၺ်ႇၺႃႇဝိၼႆးဝႆႉလႄႈ ၸင်ႇဝႃႈ ၽူႈဢၼ်လႆႈမၵ်ႉလႆႈၽူဝ်ႇၼႆႉ မၼ်းၵွႆႈၵွႆႈၵႄႇၵၼ်ၼႆႉ မၼ်းဢမ်ႇၸႂ်ႈၼႆဝႃႈ။ ၵွပ်ႈပိူဝ်ႈဝႃႈ ၵူၼ်းႁဝ်း မၼ်းတိတ်းယူႇၼႂ်းဢႃႇရုင်ႇၵႃႇမၵုင်ႇ တိတ်းယူႇၾင်ႇပုၼ်ႉၾင်ႇၼႆႉ တိတ်းယူႇၼႂ်းဢႃႇရုင်ႇၵႃႇမၵုင်ႇ။ ပိူၼ်ႈႁဵတ်းဝိပသ်သၼႃႇ သမ်ႉၵႂႃႇႁဵတ်းသမထ ဢၼ်လႂ်ပဵၼ်တႃႇၼ သီႇလ သမထ ဢမ်ႇၸႅင်ႈလႅင်းလီ ဢမ်ႇထၢင်ႇၸႅင်ႈလီ လႃႈလီႈႁဵတ်းၵႂႃႇ ၵူႈၸိူဝ်ႉၵူႈလွင်ႈ ပဵၼ်ၸိူင်ႉၼႆၵေႃႈ ၸၢင်ႈမီးၼႆဝႃႈ။ ပေႃးႁဝ်းဢၼ်လမ်ႇလွင်ႈၼႆႉ ႁဝ်းႁူႉၼႂ်းတူဝ်ၼႂ်းၸႂ်ႁဝ်းလိူဝ်ပိူၼ်ႈၼႃႇ။ ပေႃးႁဵတ်းၵၢၼ်တြႃးၵေႃႈယဝ်ႉ ၼႂ်းၸႂ်ႁဝ်းပဵၼ်ႁိုဝ် ပိူင်ႈဢမ်ႇပိူင်ႈ။ မၢင်ၵေႃႉမၼ်းပဵၼ်ၸိူင်ႉၼၼ်ၼေႃႈ ႁဵတ်းၵၢၼ်တြႃးဝႃႈ မၢင်ၵေႃႉဢၢၼ်ႇႁူဝ် 10 ပီ 20 ပီ 30 40 ပီ ၵႂႃႇႁဵတ်းၵၢၼ်တြႃး ပွၵ်ႈမႃးသမ်ႉ ၶီႈလႃႇၶီႈပွင်ႉၵေႃႈမီးၼမ်ဢႃႈ။ မိူဝ်ႈပႆႇႁဵတ်းၼႆႉ ဢမ်ႇၶီႈပွင်ႉၶီႈလႃႇဝႃႈ၊ ပေႃးၵႂႃႇႁဵတ်းၵၢၼ်တြႃး ပွၵ်ႈမႃးမိူဝ်ႈလႂ်ၵေႃႈ ၵမ်းမႃးၽိတ်းလုၵ်ႈ ၵမ်းမႃးၽိတ်းမေး ၵမ်းမႃးၽိတ်းၽူဝ်ဝႃႈ၊ ၵမ်းမႃးၽိတ်းပီႈၽိတ်းၼွင်ႉ ၽိတ်းႁိူၼ်းတႂ်ႈႁိူၼ်းၼိူဝ်ၼႆၵေႃႈ ၸၢင်ႈမီးဝႃႈ။ ဢၼ်ႁဝ်းသမ်ႉဝႃႈ ႁဝ်းၵႂႃႇႁဵတ်းၵၢၼ်တြႃး ႁဝ်းသမ်ႉႁႃၽိတ်းပိူၼ်ႈယူႇ ဢၼ်ၼႆႉၵေႃႈ မၼ်းဢမ်ႇသၢင်ႇထုၵ်ႇဝႃႈ။ ၼၼ်ႉၵေႃႈ ၸၢင်ႈပဵၼ်ၸၢင်ႈမီးၼႆဝႃႈ။ ၸွင်ႇဝႃႈ ၵၢၼ်ႁဵတ်းၵၢၼ်တြႃးၼႆႉ မၼ်းပဵၼ်ၵၢၼ်ငမ်းယဵၼ် ၵၢၼ်မႄးတူဝ်မႄးၸႂ်။ တၢၼ်ႇဢၼ်ႁဝ်းတေလၢတ်ႈၼမ်ၵေႃႈ မၼ်းလၢတ်ႈၵႄႇၵႂႃႇ၊ တၢၼ်ႇႁဝ်းတေၸႂ်လမ်ၼမ်ၵေႃႈ ၸႂ်လမ်ၵႄႇၵႂႃႇ၊ တၢၼ်ႇတီႈဢၼ်ႁဝ်းၶႂ်ႈလႆႈၼမ်ၵေႃႈ ၶႂ်ႈလႆႈၵႄႇၵႂႃႇ၊ တေႃးသႁဝ်းယႂ်ႇၵေႃႈ မၼ်းၵေႃႈၵႄႇလူင်း။ ၼႆႉႁဝ်းထတ်းသၢင်တူၺ်းလႆႈၵမ်းလဵဝ် ၼႂ်းတူဝ်ၼႂ်းၸႂ်ႁဝ်းၼႆႉ ဝႃႈတြႃးႁဝ်းပဵၼ်ႁိုဝ် ၶိုၼ်ႈဢမ်ႇၶိုၼ်ႈ လီဢမ်ႇလီ ၸွင်ႇမၼ်းမိူၼ်ၵဝ်ႇယူႇ။ ဢၼ်ႁဝ်းၶႂ်ႈလႆႈၶႂ်ႈပဵၼ်ၼႆႉ မၼ်းလိူဝ်ၵဝ်ႇႁႃႉ မၼ်းယွမ်းလိူဝ်ၵဝ်ႇႁႃႉ ၼႆႉၵေႃႈ ႁဝ်းထတ်းလႆႈၵႂႃႇလွႆးလွႆး။ မၢင်ၵေႃႉ မၼ်းၸႂ်ႈဝႃႈ ၵိုင်ႉၵၢင်ႉလီပဵၼ်ၵႂႃႇ မၼ်းၵွႆးၵွႆးယွမ်းလူင်း ယွမ်းလူင်း၊ လေႃးၽၵေႃႈယွမ်းလူင်း၊ တေႃးသၵေႃႈယွမ်းလူင်း၊ မေႃးႁၵေႃႈယွမ်းလူင်း၊ မႃႇၼ တိတ်ႉထိၵေႃႈယွမ်းလူင်း ၼႆႉ ၸိူင်ႉၼႆ။ လေႃးၽယွမ်းလူင်း ဢၼ်ႁဝ်းၶႂ်ႈလႆႈၶႂ်ႈမီးၶႂ်ႈပဵၼ်ၼႆႉ ဢေႃႈ တီႈတႄႉ ႁႃမႃးယူႇၵေႃႈ ထိုင်တီႈတၢႆၵေႃႈ ဢမ်ႇမီးသင်ၵႂႃႇလူးၼႆႉ၊ တီႈတၢႆလွၵ်ႇလွၵ်ႇလၢႆလၢႆၵူၺ်းဢႃႈ။ ၵုမ်ႇၵႃႈႁႃ တင်းမိူဝ်ႈတင်းဝၼ်းၼႆႉ မၢင်ပွၵ်ႈၶဝ်ႈပေႃးလိုမ်းၵိၼ်၊ မၢင်ပွၵ်ႈပေႃးလိုမ်းလပ်းလိုမ်းၼွၼ်းဢႃႈ။ တေႃႈတႄႉလႆႈၼွၼ်းၸူဝ်ႈၵႅပ်ႉၸူဝ်ႈၶၢဝ်းၵၼ်ၼႆႉ ဢလူဝ်း ဢၼ်ႁႃငိုၼ်းၼႆႉၵေႃႈ ပေႃးပဵၼ်တၢၼ်ႇၼႆႉတၢၼ်ႇလိူဝ်ၼေႃႈ။ ဢၢပ်ႈမိူၼ်ၼင်ႇတီႈမိူဝ်းၸွမ်းႁဝ်းသဵင်ႈသဵင်ႈဢႃႈ၊ သမ်ႉမိူဝ်းၼင်ႇၵဝ်ႇလူးၼႆႉၼႆႉ ပေႃးတေဢမ်ႇႁဵတ်းၵၢၼ်တြႃးတႄႉ မၼ်းသၢင်ႇထုၵ်ႇဝႃႈ ႁဝ်းလူဝ်ႇႁဵတ်းဢႃႈၼႆႉ ၵၢၼ်ႁဝ်းၼႆႉ ႁဝ်းၵုမ်ႇၵႃႈႁဵတ်းၵၢၼ်ပိူၼ်ႈ တိၵ်းတိၵ်းၵူၺ်းၼင်ႇၵဝ်ႇ။ ႁဝ်းတၢႆၵႂႃႇၵေႃႈ သမ်ႉဢဝ်မိူဝ်းလႆႈ ပိူၼ်ႈတေဢဝ်ၸႂ်ႉမူတ်းမူတ်းၵူၺ်းၼင်ႇၵဝ်ႇ။ ပေႃးႁဝ်းတၢႆတိုၵ်ႉၼုမ်ႇၼႆၵေႃႈ ပိူၼ်ႈသမ်ႉတေဢဝ်ၵေႃႉမႂ်ႇၵူၺ်းၼင်ႇၵဝ်ႇ။ ၵွပ်ႈပိူဝ်ႈဝူၼ်ႉၶုၵ်းၸႂ်လႆႈဢၼ်ၼႆႉလႄႈ ႁဝ်းၵေႃႈယုမ်ႇယမ်ဝႃႈ ႁဝ်းၵေႃႈမႃးႁဵတ်းၵၢၼ်တြႃးၵၼ်ၼႆႉ။ ၵူၼ်းႁဝ်းၼႆႉ ပေႃးတေႁႂ်ႈမၼ်းတိူၵ်ႈ မၼ်းတိူၵ်ႈၼႃႇ။ ဢၼ်ႁဝ်းဝႃႈမိူဝ်ႈၸဝ်ႉၼၼ်ႉၼႃႇ ဢၼ်ၼမ်ဢိမ်ႇတိူၵ်ႈႁိပွၵ်ႈ ဢၼ်ဝႃႈၼၼ်ႉ ၶုၼ်မိူင်းၼႆႉ မၼ်းတိုၼ်းဢိမ်ႇႁိပွၵ်ႈဢႃႈ။ ၵူၼ်းမိူင်းၵေႃႈမိူၼ်ၵၼ်ဢႃႈ မၼ်းၵေႃႈၶႂ်ႈပိူင်ႈၵၼ်ၼၼ်ႉၼႃႇ။ ၶဝ်ဝႃႈ ပေႃးတေဝႃႈႁႂ်ႈဢိမ်ႇ မၼ်းဢိမ်ႇ။ တေႃးသ ဢၼ်ႁဝ်းၶီၸႂ်လမ်ၸႂ်ၵမ်ႇ ၶီၽိတ်းလုၵ်ႈၽိတ်းလၢင်း ၶီၽိတ်းပေႃႈၽိတ်းမႄႈ ၶီၽိတ်းပီႈၽိတ်းၼွင်ႉ ၸိူဝ်းၼႆႉၼႆႉ ပေႃးႁဝ်းမႃးႁဵတ်းၵၢၼ်တြႃးၼႆႉ တၢၼ်ႇတေႃးသႁဝ်းၵေႃႈၵႄႇမႃး ဝဝ်မႃး တၢၼ်ႇတီႈၸႂ်လမ်ၵေႃႈ ဢမ်ႇၸႂ်လမ်ပႅတ်ႈဢေႈ။ ပေႃးမႃးတႅၵ်ႈၼိူင်းတူၺ်းၼႆႉ ဢေႃႈ တေႃးသၵဝ်ၼႆႉ ၵႄႇယဝ်ႉလူးၼႆ။ ဢၼ်ၼႆႉၼႆႉ ပွင်ႇဝႃႈ ႁဝ်းႁဵတ်းၵၢၼ် ႁဝ်းယၢင်ႈတၢင်းၼႆႉ ထုၵ်ႇဢႃႈ မၢၼ်ႇမႅၼ်ႈဢႃႈ။ တၢင်းၼႆႉ မေႃးႁ ဢၼ်တီႈႁဝ်းဢမ်ႇပႆႇႁူႉသင်ဝႃႈ ဢၼ်လႂ်ႁဵတ်းလီ ဢၼ်လႂ်ႁဵတ်းႁၢႆႉ။ ပေႃးႁဵတ်းလွင်ႈတၢင်းဢၵုသူဝ်ႇၼႆႉ ဢွၼ်ႁဝ်းလူင်းတၢင်းတႂ်ႈ၊ ပေႃးႁဵတ်းလွင်ႈတၢင်းလီၼႆႉ ဢွၼ်ႁဝ်းၶိုၼ်ႈတၢင်းၼိူဝ်။ ႁဝ်းႁဵတ်းလီ ႁဝ်းတေလႆႈလီ၊ ႁဝ်းႁဵတ်းႁၢႆႉ ႁဝ်းတေလႆႈႁၢႆႉ။ ႁဝ်းပုၵ်ႇဢၼ်ၽဵတ်း ႁဝ်းတေလႆႈၵိၼ်ဢၼ်ၽဵတ်း၊ ႁဝ်းပုၵ်ႇဢၼ်ၶူမ် ႁဝ်းတေလႆႈၵိၼ်ဢၼ်ၶူမ်၊ ႁဝ်းပုၵ်ႇဢၼ်သူမ်ႈ တေလႆႈၵိၼ်ဢၼ်သူမ်ႈ၊ ႁဝ်းပုၵ်ႇဢၼ်ၽၢတ်ႇ တေလႆႈၵိၼ်ဢၼ်ၽၢတ်ႇ၊ ႁဝ်းပုၵ်ႇဢၼ်ႁိုၼ်း တေလႆႈၵိၼ်ဢၼ်ႁိုၼ်း။ မဵဝ်းဢၼ်ႁဝ်းႁဵတ်းၸိူဝ်ႉႁဵတ်းၽၼ်းဝႆႉၸိူဝ်းၵေႃႈ ႁဝ်းတေလႆႈႁပ်ႉၽွၼ်း ဢၼ်တီႈႁဝ်းလႆႈႁဵတ်းဝႆႉၼၼ်ႉ။ ယုမ်ႇယမ်ၽွၼ်းလီလႄႈၽွၼ်းႁၢႆႉ။ မေႃးႁၼႆႉ ပွင်ႇဝႃႈမၼ်းဢမ်ႇႁူႉၼႃႇ။ ၵမ်းၼႆႉၵေႃႈ တေႃႈတေႁူႉမႃး ဢေႃႈ တီႈတႄႉၼႆႉ ၵဝ်ယူႇမႃး ၵိူတ်ႇမႃးပဵၼ်ၵူၼ်း ၽဝၸၢတ်ႈပၢၼ်ၼိုင်ႈ မၢင်ပွၵ်ႈမၢင်ၽဝ်ႇ ၽိင်ႈထုင်းၼႆႉၵေႃႈ မၼ်းၸၢင်ႈယႃႉလွင်ႈတၢင်းပိင်ႇၺႃႇ။ ၽိင်ႈထုင်း ပေႃးမၼ်းဢမ်ႇမီးပိင်ႇၺႃႇၼႆၵေႃႈ တူဝ်ၸဝ်ႈၵဝ်ႇႁဵတ်းၽိတ်းယူႇ သမ်ႉမႃးပဵၼ်ဢၼ်မၢၼ်ႇတိၵ်းတိၵ်းၼႃႇ။ ႁဵတ်းၵုသူဝ်ႇတၢင်းလီ သမ်ႉၵႂႃႇၼီႈၸၢၵ်ႈ ဢႃႇယုဢသၢၵ်ႈသၢႆၸႂ်ပိူၼ်ႈ ၸိူဝ်းၼၼ်ႉၵေႃႈ ပဵၼ်ဢၵုသူဝ်ႇ။ ႁဝ်းသမ်ႉမႃးႁဵတ်းၵုသူဝ်ႇ ႁဝ်းသမ်ႉၵႂႃႇဢဝ်ဢႃႇယုဢသၢၵ်ႈပိူၼ်ႈတၢႆ။ ၵၢၼ်ဢၼ်ႁဝ်းႁဵတ်း ႁဝ်းသမ်ႉမႃးၵုသူဝ်ႇၼႆႉ မၼ်းသၢၼ်ၶတ်းၵၼ်ၵပ်းၽြႃးပဵၼ်ၸဝ်ႈၼႃႇ။ ၸၢင်ႈၸိူင်ႉၼႆၵေႃႈ ၸၢင်ႈမီး။ ၵမ်းၼႆႉ ႁဝ်းသမ်ႉႁဵတ်းၵၢၼ်လီ ႁဝ်းသမ်ႉၵႂႃႇႁႃလၵ်ႉပိူၼ်ႈတၢင်းၼႆႉ ၸူၼ်ပိူၼ်ႈတၢင်းၼႃႈ ၸိူင်ႉၼႆ မၼ်းဢမ်ႇၸႂ်ႈမဵဝ်းလွင်ႈတၢင်းႁဵတ်းၵၢၼ်လီၼႃႇ။ ၸိူင်ႉၼႆၵေႃႈ ၸၢင်ႈမီးၼႆဝႃႈ ၽိင်ႈထုင်း မၢင်ၸိူဝ်ႉမၢင်မဵဝ်းၼႆႉ။ ဢၼ်ႁဝ်းၵႂႃႇပႅတ်ႉၵႂႃႇလႅၼ် ၵႂႃႇမႃႇပိူၼ်ႈ ၸိူင်ႉၼႆၵေႃႈ ၼၼ်ႉၵေႃႈ ၼႂ်းသိၼ် တီႈဢၼ်ႁဝ်းႁဵတ်းဝႆႉယူႇၼၼ်ႉ မၼ်းသမ်ႉၽိတ်းၽိတ်းပိူင်ႈပိူင်ႈ ၽႅၵ်ႇၽႅၵ်ႇၵႂႃႇ။ ႁဝ်းသမ်ႉမႃးႁဵတ်းၵုသူဝ်ႇတၢင်းလီ သမ်ႉမႃးပဵၼ်ၵုသူဝ်ႇၼႆႉ ႁဝ်းၵေႃႈဢမ်ႇႁူႉၼၼ်ႉၼႃႇ ၵမ်ႈၼမ်ၼႆႉ။ ႁဝ်းႁဵတ်းၵုသူဝ်ႇၵေႃႈ ဢမ်ႇႁူႉဝႃႈ ဢၼ်လႂ်ပဵၼ်ၵုသူဝ်ႇ။ ပေႃးႁဵတ်းယဝ်ႉၵေႃႈ ၸိူဝ်းတီႈႁဵတ်းယဝ်ႉ လူဝ်ႇမၼ်းတေႁဵတ်းဢၵုသူဝ်ႇသဵင်ႈသဵင်ႈ။ ႁဵတ်းလွင်ႈတၢင်းၵုသူဝ်ႇ လွင်ႈလူႇလွင်ႈတၢၼ်း လွင်ႈသၢၵ်ႈၵမ်သိၼ်ၵေႃႈ မၼ်းလူဝ်ႇၵမ်ၼမ်။ မၢင်ၵေႃႉသမ်ႉဝႃႈ ဢဝ်ၼႂ်းဝႃႇၼၼ်ႉၼႃႇ ၵမ်ၼႂ်းဝႃႇ 3 လိူၼ်ဝႃႈ။ ၼႂ်းဝႃႇ 3 လိူၼ်ၼႆႉ ၵမ်သိုဝ်ႈ ပေႃးမိူဝ်ႈၶဝ်ႈဝႃႇပွၵ်ႈၼိုင်ႈ မိူဝ်ႈဢွၵ်ႇဝႃႇပွၵ်ႈၼိုင်ႈယဝ်ႉဝႃႈ။ ပေႃးဢမ်ႇၸႂ်ႈၵေႃႈ ၶဝ်ႈဝႃႇပွၵ်ႈၼိုင်ႈၼႆ ၵၢင်ဝႃႇပွၵ်ႈၼိုင်ႈၼႆ ပေႃးဢွၵ်ႇဝႃႇမႃးပွၵ်ႈၼိုင်ႈယဝ်ႉ မၼ်းၵမ်တင်း 3 လိူၼ်ဢဝ်ၼၼ်ႉ။ ၸိူင်ႉၼႆၵေႃႈ ၸၢင်ႈမီး ၵူၼ်းၼႂ်းလူၵ်ႈလေႃးၵၼႆႉ မီးၸွတ်ႇမီးၸေးၼင်ႇၵဝ်ႇ။ သိၼ်ၵေႃႈ ၵဝ်လႆႈဢဝ်ဝႆႉ ဢဝ်ဝႆႉသိုဝ်ႈၵေႃႈ တီႈဢၼ်ဢမ်ႇလီၼႆႉ ၵဝ်တေဢမ်ႇမိူဝ်းယဝ်ႉၼႆ။ ၸိူင်ႉၼႆၵေႃႈ ၸၢင်ႈမီးဝႃႈ။ ၽိင်ႈထုင်း မၢင်ၸိူဝ်ႉမၢင်မဵဝ်းၵေႃႈ ဢွၼ်ႁဝ်းၽိတ်းဢႃႈ။ ၸိူင်ႉၼႆၵေႃႈ ၸၢင်ႈမီးဝႃႈ။ မႃႇၼၼႆႉ ယုမ်ႇယမ်ဝႃႈၼႃႇ ၵဝ်ၼႆႉၵတ်ႉၵဝ်ၶႅၼ်ႇၼႃႇ ၵဝ်လႆႈထွမ်ႇမႃးၼမ် ပဵၼ်လိၵ်ႈပဵၼ်လၢႆး လွင်ႈတၢင်းႁူႉ လွင်ႈပႁုသုတ လွင်ႈႁိပ်ႈလွင်ႈႁဵၼ်း လွင်ႈပိတၵၢတ်ႈသၢမ်ၵွင် ၵဝ်လႆႈဢုမ်သူပ်းမူတ်း ၸိူင်ႉၼႆ။ ဢၼ်ၼႆႉၵေႃႈ ပဵၼ်မႃႇၼၼင်ႇၵဝ်ႇ။ ပေႃးဢမ်ႇမႃးၵျၢင်ႉတိုဝ်းၵမ်တြႃးတူၺ်းၼႆ ႁဝ်းၶႂ်ႈလႆႈဢုမ်သူပ်းၵေႃႈယဝ်ႉ ၶႂ်ႈဢွင်ႇၸူပ်း ဢီႈသင်ၵေႃႈယဝ်ႉယဝ်ႉ ၸူပ်းပရိၺ်ႇၺႃႇတီႇ ပရိၺ်ႇၺႃႇထူဝ်း ပရိၺ်ႇၺႃႇဢဵၵ်ႇ ၸူပ်းပယူၵ်ႇ 1 ပယူၵ်ႇ 2 ပယူၵ်ႇ 3 တေႃႇထိုင်ပယူၵ်ႇ 9 ၵေႃႈယဝ်ႉ။ ပေႃးဢမ်ႇပႆႇလႆႈမႃးၸိမ်းတူၺ်းၼႆ ၽြႃးပဵၼ်ၸဝ်ႈ တႅၵ်ႈၼိူင်းမိူၼ်ၸိူင်ႉ မိူၼ်ၼင်ႇၵူၼ်းၵိၼ်ၸၢင်ႈလဵင်ႉဝူဝ်းဢႃႉ ဢရသႃႇၼူမ်းဝူဝ်းပဵၼ်ႁိုဝ်ၵေႃႈ ဢမ်ႇပႆႇႁူႉဢႃႉ။ ၸိူင်ႉၼႆၵေႃႈ ၸၢင်ႈမီးဝႃႈ ၵူၼ်းႁဝ်းမႃႇၼသုင် ဢၼ်ဝႃႈၼၼ်ႉ ႁဝ်းတေလႆႈ ပေႃးႁဝ်းယၢမ်ႈမီးမႃႇၼသုင်ၼႆ ပေႃးႁဝ်းမႃးထွမ်ႇ ႁဝ်းလႆႈမႃးၵျၢင်ႉတိုဝ်းၵမ်တြႃးယဝ်ႉၼႆ မႃႇၼ ဢၼ်တီႈၵဝ်ႁူႉလႄႈ ဢၼ်တီႈၵဝ်ႁဵတ်းၼႆႉ ဢမ်ႇမိူၼ်ၵၼ်လူးၼႆ မၼ်းပိူင်ႈၽႃႉလႄႈလိၼ်လူး။ ၵဝ်ၵေႃႈယၢမ်ႈလၢတ်ႈယၢမ်ႈႁေႃးမႃးယူႇဝႃႈ ဢၼ်လႂ်ပဵၼ်သဵတ်ႈၸႃႇ တုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ မၵ်ႉၵသဵတ်ႈၸႃႇ ၼိရေႃးထသဵတ်ႈၸႃႇ ၼႂ်းထမ်ႇမၸၵ်ႉၼႆႉ ၵဝ်ၵေႃႈယၢမ်ႈႁေႃးမႃး ၵူႈဝၼ်းၵူႈသိၼ်။ ၵူၺ်းၵႃႈ ဢထိပ်ႉပႄႇမၼ်းၼႆႉ ပဵၼ်ႁိုဝ်ၼႆၵေႃႈ ဢမ်ႇႁူႉ။ ထိုင်တီႈႁူႉမႃး တီႈတႄႉၼႆႉ သဵတ်ႈၸႃႇတြႃးသီႇပိူင်ၼႆႉ မၼ်းယူႇၼႂ်းတူဝ်ႁဝ်းၵူႈၵေႃႉလူးၼႆ ပေႃးႁဝ်းမေႃဢဝ်ၼႆႉ ပဵၼ်တြႃးလူင်ၼႆ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ လွင်ႈမႃႇၼဢၼ်ႁဝ်းယႂ်ႇၽႅၼ်သုင်ၵေႃႈ မၼ်းၵေႃႈသေႃးလူင်းမႃးၼႆ ပွင်ႇဝႃႈ ဢၼ်ႁဝ်းႁဵတ်းၵၢၼ်တြႃးၼႆႉ မၼ်းသၢင်ႇထုၵ်ႇ မၼ်းပဵၼ်ဢၼ်ၸိုဝ်ႈဢၼ်ၸႂ်ႈတႄႉတႄႉယဝ်ႉ။ ၼႆႉ ပေႃးႁဝ်းမႃးဝတ်းတူၺ်း ၼႂ်းတူဝ်ၼႂ်းၸႂ်ႁဝ်း တႅၵ်ႈၼိူင်းတူၺ်းၼႆႉ ပွင်ႇဝႃႈ တြႃးႁဝ်းၶိုၼ်ႈၸၼ်ႉဢႃႉ။ ႁဝ်းႁဵတ်းၵၢၼ်တြႃးၵေႃႈ ႁဝ်းဢမ်ႇသုမ်းဢႃႉ ပေႃးႁဝ်းပွင်ႇၸႅင်ႈလႅင်းၸႂ်ၸိူင်ႉၼၼ်။ မၢင်ၽဝ်ႇမၢင်ပွၵ်ႈ သမ်ႉဢမ်ႇပဵၼ်ၸိူင်ႉၼၼ်။ ပေႃးမႃးႁဵတ်းၵၢၼ်တြႃးၼႆၸိုင် ဢၼ်ႁဝ်းယၢမ်ႈမီးလေႃးၽၵႄႇ သမ်ႉမီးလေႃးၽၼမ်ထႅင်ႈ ႁၢဝ်ႈႁႅင်းလိူဝ်ၵဝ်ႇ။ ဢၼ်ႁဝ်းယၢမ်ႈမီးတေႃးသၵႄႇ သမ်ႉႁၢဝ်ႈႁႅင်းလိူဝ်ၵဝ်ႇထႅင်ႈ။ ဢၼ်ႁဝ်းယၢမ်ႈမီးမေႃးႁယဝ်ႉၼႆ သမ်ႉၼမ်လိူဝ်ၵဝ်ႇထႅင်ႈ ၶႅၼ်းႁၢႆႉလိူဝ်ၵဝ်ႇထႅင်ႈ ၸိူင်ႉၼႆၵေႃႈမီးဝႃႈ။ ဢၼ်ႁဝ်းယၢမ်ႈမီးမႃႇၼယဝ်ႉ သမ်ႉမႃႇၼသမ်ႉယႂ်ႇၽႅၼ်သုင်လိူဝ်ၵဝ်ႇထႅင်ႈ ဢၼ်ၼႆႉ သဵၼ်ႈတၢင်းမၼ်းၶႂ်ႈၽိတ်းယဝ်ႉ မၼ်းမၢၼ်ႇမၼ်းထုၵ်ႇယဝ်ႉ။ ဢၼ်ၼႆႉၵေႃႈ ႁဝ်းၶိုၼ်းတႅၵ်ႈၼိူင်း ႁဝ်းၵေႃႈၶိုၼ်းႁူႉၼင်ႇၵဝ်ႇ။ ႁဝ်းတႅၵ်ႈတူၺ်းတူဝ်တူၺ်းၸႂ် ၵမ်ႈၼမ်ၼႆႉ မၢင်ၽဝ်ႇမၢင်ပွၵ်ႈၼႆႉ ႁဝ်းဢမ်ႇပေႃးႁၼ်တၢင်းၽိတ်းႁဝ်းၵႃႈႁိုဝ် တၢင်းၽိတ်းပိူၼ်ႈၼႆႉ ႁဝ်းႁၼ်ဝႃႈ တၢင်းၽိတ်းႁဝ်းၼႆႉ ႁဝ်းဢမ်ႇႁၼ်ၼႃႇ။ မၼ်းပဵၼ်ၸိူင်ႉၼႆ မၼ်းပဵၼ်ထုင်းၸၢမ်ႇမၼ်းၼႃႇ။ ၸင်ႇဝႃႈ ဢၼ်တၢၼ်ႇႁဝ်းတေလႆႈမႃးႁူႉႁၼ်သၽေႃး လွင်ႈတၢင်းသဵတ်ႈၸႃႇတြႃးၼၼ်ႉၼႆႉ ၸင်ႇတေမႃးယၵ်ႉတူၺ်း ၼႂ်းၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ်။ သဵတ်ႈၸႃႇဢၼ်မၢၼ်ႇမႅၼ်ႈ ႁွင်ႉပဵၼ်ပရမတ်ႉထသဵတ်ႈၸႃႇၼႆႉ ပေႃးဝႃႈမၼ်းႁၼ်ၵဝ်မႃးယဝ်ႉ ႁဝ်းသမ်ႉယိူၼ်ႉလႆႈ ယိူၼ်ႉလႆႈမႃးၼႆႉ တေႃးသမၼ်းၵေႃႈ ဝဝ်လူင်း ဝဝ်လူင်း မၼ်းလၢင်ႉဢွၵ်ႇတိၵ်းတိၵ်းၼႃႇ။ လွင်ႈလေႃးၽ တေႃးသၼႆႉ ဢၼ်ႁဝ်းယိူၼ်ႉၸဵပ်းယိူၼ်ႉတုၵ်ႉၶၼႆႉ ယႃႇပေဝႃႈမၼ်းတေသေၶိင်ႇသေၶၢဝ်းသေယၢမ်းလၢႆလၢႆ၊ ယႃႇပေဝႃႈမၼ်းၼင်ႈၸဵပ်းမႃးလၢႆၵႃႈၼႆႉ မီးဢထိပ်ႉပႄႇသင်လူး မီးၽွၼ်းလီသင်လူး မၼ်းၸႂ်ႈၸိူင်ႉၼၼ်။ တၵႃႇႁဝ်းၶဝ်လဝ်ႈလွင်း ပေႃးၵေႃႉလႂ်ႁတ်းႁၢၼ်ၼႆႉ ၼႂ်းၶၢဝ်းတၢင်းႁဝ်းၼင်ႈၵၢၼ်တြႃးၵၼ် ၼႂ်းၶၢဝ်းတၢင်း 11 ဝၼ်းၼႆႉ ပေႃးႁဝ်းၼင်ႈယဝ်ႉ ႁဝ်းဢမ်ႇၽိုၼ် ႁဝ်းဢမ်ႇၽိုၼ်ႉ ႁဝ်းဢမ်ႇၼိုင် မၼ်းၵူၼ်ႉ မၼ်းၶိုၼ်ႈ မၼ်းမူၺ် မၼ်းၵႅၼ်ႇမႃးၵႃႈႁိုဝ်ၼႆၵေႃႈ ႁဝ်းယိူၼ်ႉလႆႈတိၵ်းတိၵ်း။ တေႃႇထိုင်ၸဵပ်းၼႆႉ မၼ်းတေႁၢႆၵႂႃႇ မိူၼ်ၼင်ႇ လွၵ်ႇၾႆးၶိုၼ်ႈတွင်ႉၾႃႉ ပေႃးယၢမ်းသုတ်းၵေႃႈ တူၵ်းၼင်ႇၵဝ်ႇ။ ပေႃးပဵၼ်ၸိူင်ႉၼၼ်မႃးၼႆႉ ၼမ်ႉတွၼ်းၽွၼ်းလီမၼ်းပဵၼ်ႁိုဝ်ၼႆႉ ႁဝ်းတေႁူႉမႃး။ ပေႃးႁဝ်းဢမ်ႇႁဵတ်းတူၺ်းတႄႉတႄႉၼႃႇၼႃႇ ဢမ်ႇႁဵတ်းတူၺ်းလီလီ ဢမ်ႇယူႇၼႂ်းပၵ်းၼႂ်းပိူင်လႄႈ ဢဝ်ၸႂ်ႁဝ်းဝႃႈတိၵ်းတိၵ်းၼႆတႄႉၵေႃႈ မၼ်းတေၼႄးတီႈဢႃႉၶႃႈၼႆႉ။ ဢလူဝ်း မၼ်းၵတ်းပူၼ်ႉတီႈၼႃႇ မၼ်းမႆႈပူၼ်ႉတီႈၼႃႇ မၼ်းၵေႃႈဝႃႈၵူႈၸိူဝ်ႉၵူႈလွင်ႈ ဝႃႈၵူႈဢၼ်ၵူႈဢၼ်ၼႃႇ။ ၵမ်းၼႆႉ ဢၼ်ၼႆႉၼႆႉ ဢမ်ႇၼၢၼ်းတိၵ်းတိၵ်းဢႃႉ။ ပိူင်လူင်မၼ်းပဵၼ်ႁိုဝ်လႃႇ မၼ်းမိူၼ်မႃၶီႈႁဝ်ႈဢႃႉ။ ပေႃးမၼ်းၵႂႃႇၼွၼ်းတၢင်းဢွၵ်ႇ မၼ်းၵေႃႈၶူမ်းဢႃႉ။ တီႈၼႆႈမၼ်းၶူမ်းၼႃႇ ၼႆႉ ၶၢႆႉၵႂႃႇတၢင်းတူၵ်းဝႃႈၵမ်းၼႆႉ။ ပေႃးၵႂႃႇၼွၼ်းတၢင်းတူၵ်းၵေႃႈ ယင်းတိုၵ်ႉၶူမ်းယူႇဝႃႈ။ ၵေႃႈလႆႈၶၢႆႉၵႂႃႇတၢင်းႁွင်ႇဝႃႈ။ ၵမ်းၵႂႃႇၼွၼ်းတၢင်းႁွင်ႇ ၵမ်းၶူမ်းထႅင်ႈဝႃႈၼႆႉ။ ၵမ်းၶၢႆႉၵႂႃႇတၢင်းၸၢၼ်း ၵႂႃႇတၢင်းလႂ်ၵေႃႈဢမ်ႇထုၵ်ႇ မၼ်းဝႃႈၶူမ်းမူတ်းဢႃႉ။ တီႈတႄႉတူဝ်မၼ်းပဵၼ်ၶီႈႁဝ်ႈ မၼ်းဢမ်ႇႁူႉၼၼ်ႉၼႃႇ။ တီႈမၼ်းတႄႉဢမ်ႇပဵၼ်သင် တူဝ်မၼ်းပဵၼ်ၶီႈႁဝ်ႈ မၼ်းဢမ်ႇႁူႉဝႃႈမၼ်းပဵၼ်ႁဝ်ႈၼၼ်ႉၼႃႇ။ မိူၼ်ၼၼ်ၼင်ႇၵဝ်ႇ တီႈတႄႉၵိလေႇသႃႇၼႆႉ မၼ်းယူႇၼႂ်းတူဝ်ၼႂ်းၸႂ်ႁဝ်း ႁဝ်းလူဝ်ႇၵွၵ်းဢွၵ်ႇၵၼ်ၼႃႇ ႁဝ်းလူဝ်ႇႁႃလွၵ်းလၢႆးတႃႇတေၵွၵ်းဢွၵ်ႇၵၼ်ၼႃႇ။ ဢၼ်မၼ်းသၢင်ႇထုၵ်ႇတီႈလႂ် ထုၵ်ႇတီႈၵွၵ်းဢွၵ်ႇတီႈလႂ် မၼ်းလႆႈသၢင်ႇထုၵ်ႇလိူဝ်ပိူၼ်ႈၼၼ်ႉ ဢၼ်ၼႆႉမၼ်းပဵၼ်ၶေႃႈလမ်ႇလွင်ႈ။ ၸင်ႇဝႃႈ ဢၼ်ႁဝ်းဢွၼ်ၵၼ်မႃးႁဵတ်းၵၢၼ်တြႃးၼႆႉ လႆႈဝႃႈမၼ်းၸုင်ၸၼ်ၵၼ် မၼ်းၽွမ်ႉပဵင်းၵၼ် ၸုင်ၸၼ်ၵၼ် ၸွႆႈၵၼ်ႁဵတ်း ၸွင်ႇ ဝၢၼ်ၼႆႉၼႃႇ ၸွႆႈၵၼ်ႁၢမ်ၸၢင်ႈဝဝ်ၼႆၼၼ်ႉၼႃႇ။ ဢၼ်ၼႆႉ ပွင်ႇဝႃႈ ႁဝ်းမႃးႁဵတ်းၵၢၼ်ၸွမ်းၵၼ်ၼႆႉၵေႃႈ လႆႈဝႃႈ မိူၼ်ၼင်ႇလူင်းႁိူဝ်းလမ်းလဵဝ်ၵၼ်၊ ပိူၼ်ႈႁဵတ်းလႆႈၵေႃႈ ႁဝ်းႁဵတ်းလႆႈ၊ ပိူၼ်ႈၵၢၼ်ႉၵေႃႈ ႁဝ်းဢမ်ႇၵၢၼ်ႉ၊ ပိူၼ်ႈၽိုၼ်ႉၵေႃႈ ႁဝ်းဢမ်ႇၽိုၼ်ႉ၊ ပိူၼ်ႈၼိုင်ၵေႃႈ ႁဝ်းဢမ်ႇၼိုင်။ ၵမ်းၼႆႉ ပေဢဝ်ၸႂ်မိူၼ်ဝူဝ်းၼႃႇ။ ပိူၼ်ႈၵေႃႈၼိုင်ဢႃႈလူး၊ ၶဝ်ၵေႃႈလၵ်ႉၼိုင်ဢိတ်းၼိုင်ဢႃႈ။ မၼ်းႁၼ်ၵေႃႉႁၼ်ၵူႈမၼ်းယဝ်ႉၼႃႇ ဝူဝ်းၼႆႉ။ ဢၼ်ပိူၼ်ႈၼိုင်ၶႂ်ႈၼိုင်ယဝ်ႉၼႃႇ၊ ပိူၼ်ႈၼိုင်ၵေႃႈ ပဵၼ်လွင်ႈပိူၼ်ႈဢႃႈ၊ ဢၼ်ပိူၼ်ႈပႆႇယၢမ်ႈၽိုၵ်းတႄႉၵေႃႈ ပွႆႇပိူၼ်ႈၼၼ်ႉလႄႈ၊ ပိူၼ်ႈပႆႇယၢမ်ႈႁဵတ်းဢီႈပွၵ်ႈလူး၊ ၶႅၼ်းလိူဝ်ပိူၼ်ႈႁဵတ်းၼေႃႈ။ ဢၼ်ႁဝ်းယၢမ်ႈႁဵတ်းမႃး ဢၢၼ်ႇႁူဝ်ပီႁူဝ်လိူၼ်မၼ်း မၢင်ၵေႃႉႁဵတ်းမႃးပဵၼ်သိပ်းသိပ်းပီၵေႃႈမီးဢႃႈ၊ ယႃႇပေၵႂႃႇယိူင်ႈပိူၼ်ႈ။ ဢၼ်ႁဝ်းယၢမ်ႈႁဵတ်းမႃး ဢွၼ်တၢင်းပိူၼ်ႈၼႆႉ ႁဝ်းယၢမ်ႈသမ်ႉ ယႃႇပေၵႂႃႇၼႄတူဝ်ယၢင်ႇပိူၼ်ႈၼႃႇ။ ဢလူဝ်း ၶဝ်သမ်ႉဝႃႈ ၶဝ်ႁဵတ်းမႃးပဵၼ် 4-5 ပီ ပဵၼ် 10 ပီ ၶဝ်လၵ်ႉၶိုၼ်းဢဝ်မူတ်းၵေႃႈၼႆ။ ဢၼ်ၼၼ်ႉတႄႉ ဢမ်ႇၶႅမ်ႉဢဝ်ဢႃႈ။ ႁဝ်းယၢမ်ႈၽိုၵ်းမႃး ဢွၼ်တၢင်းပိူၼ်ႈၵေႃႈ ႁဝ်းလူဝ်ႇပဵၼ်တူဝ်ယၢင်ႇလီပိူၼ်ႈ၊ ပဵၼ်တူဝ်ယၢင်ႇလီၶွင်ပိူၼ်ႈၵေႃႈ ႁဝ်းဢႃႈ။ ၵမ်ႈပေႃးဢမ်ႇၸႂ်ႈ မၼ်းမိူၼ်ဝူဝ်းဢၼ်ဝႃႈၼၼ်ႉၼႃႇ။ ပေႃးမၼ်းႁၼ်ၵူႈ မၼ်းႁၼ်ၵေႃႉ မၼ်းတိုၼ်းမႃးၶႂ်ႈၶၢတ်ႇၶႂ်ႈၵႂႃႇတၢင်းလႂ်ဢႃႈ။ ပိူၼ်ႈၽိုၼ်ႉလႆႈၵေႃႈၽိုၼ်ႉလႆႈ၊ ပိူၼ်ႈလုၵ်ႉလႆႈၵေႃႈလုၵ်ႉလႆႈ မၼ်းၵေႃႈၼႆ။ ဢၼ်ၼၼ်ႉတႄႉ မၼ်းဢမ်ႇလီယိူင်ႈၵၼ်ၼႃႇ။ မၼ်းဢမ်ႇလီယိူင်ႈၵၼ် မဵဝ်းၼၼ်ႉ။ ၵူၺ်းၵႃႈ ဢၼ်ပိူၼ်ႈပႆႇယၢမ်ႈႁဵတ်းၼႆႉၵေႃႈ ပွႆႇပိူၼ်ႈၼႆလႄႈ။ မိူဝ်ႈႁဝ်းမႂ်ႇမႂ်ႇၵေႃႈ ႁဝ်းဢမ်ႇပႆႇယၢမ်ႈၵေႃႈ ပဵၼ်ၼႆဢႃႈ။ ၵူၺ်းၵႃႈ ဢၼ်ႁဝ်းဢမ်ႇပႆႇယၢမ်ႈႁဵတ်းလႃးလႃးၼႆၵေႃႈ ႁဝ်းၵေႃႈၽိုၵ်းဢဝ်ၼႂ်းတူဝ်ၼႂ်းၸႂ်ႁဝ်းၼေႃႈ။ ဢမ်ႇၸႂ်ႈဝႃႈ ဝၢင်းၶပ်ႉၵၼ်ဝႃႈ ဢႃႇၼႃႇသိုၵ်းလႄႈ ဝၢင်းၶပ်ႉၵၼ်ဝႃႈ ဢမ်ႇလႆႈ၊ ၵေႃႉၼိုင်ႈၼႆႉ တေၽၢတ်ႇဢဝ်တႄႉၵေႃႈ ဢမ်ႇႁဵတ်းလႆႈထိုင်တၢၼ်ႇၼၼ်ႉၼင်ႇၵဝ်ႇ။ ၵူၺ်းၵႃႈ ႁဝ်းၵေႃႈၶိုၼ်းၽိုၵ်းတူဝ်ၽိုၵ်းၸႂ်ႁဝ်းၶိုၼ်းဝႃႈ မိူဝ်ႈၼႆႉၼႆႉ ၵဝ်ၼိုင်လၢႆပွၵ်ႈၵေႃႈ ဢမ်ႇႁူႉဢေႈၼႆ၊ မိူဝ်ႈပူၼ်ႉမႃး မိူဝ်ႈဝႃးၼႆႉ လၢႆပွၵ်ႈဢႃႈၼႆ၊ မိူဝ်ႈဝႃးၼႆႉ မွၵ်ႈႁႃႈပွၵ်ႈႁႃႉ၊ မိူဝ်ႈၼႆႉ ၵဝ်တေၶတ်းၸႂ်လႆႈသီႇပွၵ်ႈဢႃႈ။ ၵမ်းပေႃးၵၢင်ဝၼ်းမႃး ၵဝ်တေၶတ်းၸႂ်လႆႈသၢမ်ပွၵ်ႈဢႃႈ။ ပေႃးၵၢင်ၶိုၼ်းမႃးၼႆႉ ၵဝ်တေၶတ်းၸႂ်ၼိုင်သွင်ပွၵ်ႈၵေႃႈပေႃးဢႃႈ။ မိူဝ်ႈၽုၵ်ႈၼႆႉ ၵဝ်တေၼိုင်ပွၵ်ႈလဵဝ်ၵူၺ်းဢႃႈ။ ထိုင်ၵၢင်ဝၼ်းမႃးၼႆႉ ၵဝ်တေဢမ်ႇၼိုင်ၵွၼ်ႇၼႆ။ ဢၼ်ၸိူဝ်းၼႆႉတႄႉလီယူႇ။ ဢၼ်ၼႆႉတႄႉ လီပၼ်ႁႅင်းဢေႃႈ။ ၵွပ်ႈပိူဝ်ႈႁဝ်းဢမ်ႇပႆႇယၢမ်ႈၽိုၵ်းယၢမ်ႈၼင်ႈတႄႉၵေႃႈ မၼ်းပဵၼ်ထုင်းၸၢမ်ႇမၼ်း ႁဝ်းဢမ်ႇမေႃဝႆႉဝၢင်းၸႂ်တႄႉၼႃႇ။ ဢၼ်ႁဝ်းယၢမ်ႈၽိုၵ်းမႃးႁိုင်ၼႆႉ ႁဝ်းသမ်ႉႁဵတ်းၼႄပိူၼ်ႈတိၵ်းတိၵ်းတႄႉ မၼ်းၵေႃႈဢမ်ႇသၢင်ႇထုၵ်ႇၼႃႇ။ ဢၼ်ၼႆႉၵေႃႈ ၶိုဝ်းသွၼ်ဝႆႉၼႂ်းတူဝ်ၼႂ်းၸႂ် ႁင်းၽႂ်ႁင်းမၼ်းၼႃႇ။ ၵွပ်ႈပိူဝ်ႈၼၼ်ၼႃႇ မၼ်းတႅၵ်ႈၼိူင်းလႆႈၵမ်းလဵဝ် ဢၼ်ဝႃႈၼၼ်ႉ။ သဵၼ်ႈတၢင်းပိင်ႇၺႃႇ ၵမ်းၼႆႉ ၶဝ်ႈမႃးၼႂ်းႁႅင်း ဢၼ်တီႈႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ သတ်ႉထႃႇ သတ်ႉထႃႇ ၽြႃး တြႃး သင်ႇၶႃႇ။ ၽြႃး တြႃး သင်ႇၶႃႇၼႆႉ တီႈတႄႉပဵၼ်သင်လႃႇ။ ၽြႃးၵေႃႈပဵၼ်ၸဝ်ႈ ဢၼတ်ႉတဝႃႇတၼႆႉ ပဵၼ်ၽြႃးႁဝ်းၵမ်းလဵဝ်ဢႃႈ ဢၼတ်ႉတဝႃႇတ။ ထမ်ႇမတြႃးၼၼ်ႉလူး သမ်ႉပဵၼ်သင်၊ ထမ်းၼၼ်ႉၵေႃႈပဵၼ်ဢၼတ်ႉတ။ သင်ႇၶႃႇၼၼ်ႉလူးၼႆႉ သင်ႇၶႃႇၼႆႉၵေႃႈ ပိူဝ်ႈၵႂႃႇႁူႉၸၵ်းလွင်ႈတၢင်းဢၼတ်ႉတၼႆႉ ၸင်ႇလႆႈပဵၼ်ဢရိယသင်ႇၶႃႇ။ ပွင်ႇဝႃႈ ႁႂ်ႈႁဝ်းမီးလွင်ႈတၢင်းယုမ်ႇယမ် ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ ၼႆႁွင်ႉဝႃႈ သတ်ႉထႃႇ ဢိၼ်ႇတရိယေႇ ႁႅင်းသတ်ႉထႃႇ။ ဝူၼ်ႉထတ်းတူၺ်းလီလီဢႃႈ မၼ်းၸွင်ႇႁဝ်းဢုပ်ႉပိူင်ႇၽွင်းငမ်းလႆႈယူႇၼႆႉ တူဝ်ႁဝ်းၸႂ်ႁဝ်း ဢၼ်ဝႃႈၼၼ်ႉ ႁဝ်းထတ်းတူၺ်းၵေႃႈႁူႉၼႃႇ။ ဢုပ်ႉပိူင်ႇလႆႈဢႃႈ ဢမ်ႇဢုပ်ႉပိူင်ႇလႆႈ တူဝ်ႁဝ်းၼၼ်ႉ။ ပေႃးမၼ်းဢုပ်ႉပိူင်ႇၽွင်းငမ်းမၼ်းလႆႈၼႆၵေႃႈ မၼ်းပဵၼ်ဢၼတ်ႉတ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉ။ ဢၼ်ၼႆႉ ႁႂ်ႈႁဝ်းမီးသတ်ႉထႃႇတူဝ်ၼႆႉ။ ဝီႇရိယ ဢိၼ်ႇတရိယေႇ ၼႂ်းၶၢဝ်းတၢင်းတီႈဢၼ်ႁဝ်းႁဵတ်းၵၢၼ်တြႃးယူႇၼႆႉ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ပဵၼ်ႁိုဝ်ၵေႃႈယဝ်ႉဢေႈ။ တိူၵ်ႈတိူၵ်ႈမၼ်းၵေႃႈ တၢႆမီးသွင်တၢႆ။ ၵူၼ်းတၢႆပဵၼ်ၽီ ဢတ်ႉတတၢႆပဵၼ်ဢရိယႃႇ။ ၽႂ်တၢႆၵေႃႈဢမ်ႇသုမ်း။ ၵူၼ်းတႄႉဢမ်ႇတၢႆ ဢတ်ႉတမၼ်းတေတၢႆ။ ပေႃးၵဝ်တၢႆၵေႃႈၶႅမ်ႉဢဝ်။ ဢၼ်ၼႆႉႁဝ်းမီးႁႅင်းဝီႇရိယႁႂ်ႈထိုင်တီႈသုတ်းဝႃႈ။ ႁႅင်းဝီႇရိယႁႂ်ႈထိုင်တီႈသုတ်းၼႆႉ မိူၼ်ၼင်ႇၽြႃးပဵၼ်ၸဝ်ႈႁဝ်း မိူဝ်ႈပုတ်ႉထ ၽြႃးပဵၼ်ၸဝ်ႈႁဝ်း တေပဵၼ်သမ်ႇမႃႇသမ်ႇပုတ်ႉထမႃး မိူဝ်ႈလိူၼ် 6 ၶိုၼ်ႈ 14 ၶမ်ႈၼၼ်ႉ ၵႅၼ်ႇၸဝ်ႈသူးတွင်း ၼင်ႈမႁႃႇပရိၼ်ႇယဝ်ႉၵေႃႈ ၼိုင်ႈ ၼင်ၶႂ်ႈလွၵ်ႈ ပွႆႇမၼ်းလွၵ်ႈ၊ သွင် ၼိူဝ်ႉၶႂ်ႈသဵင်ႈ ပွႆႇမၼ်းသဵင်ႈ၊ သၢမ် ဢဵၼ်ၶႂ်ႈၶၢတ်ႇ ပွႆႇမၼ်းၶၢတ်ႇ၊ သီႇ လုၵ်ႇၶႂ်ႈႁၵ်း ပွႆႇမၼ်းႁၵ်း၊ ႁႃႈ လိူတ်ႈၶႂ်ႈႁႅင်ႈ ပွႆႇမၼ်းႁႅင်ႈ။ ပေႃးၵဝ်ဢမ်ႇပဵၼ်ပုတ်ႉထၼႆႉ ၵဝ်ဢမ်ႇလုၵ်ႉၼႆၼႃႇ။ ၼင်ႈတေႃႇထိုင်မိူင်းလႅင်းလူး ၽြႃးပဵၼ်ၸဝ်ႈၼႆႉ ဢဝ်လုၵ်ႉတင်ႈတႄႇ 6 မူင်း 14 ၶမ်ႈ တေႃႇထိုင် 6 မူင်းပၢႆၸဝ်ႉၼႆႉ။ လႆႈပဵၼ်ပုတ်ႉထၵမ်းလဵဝ်။ ဢၼ်ၼၼ်ႉတႄႉ ႁဝ်းဢမ်ႇတၼ်းၼၼ်ႉ ၼင်ႇၵဝ်ႇ ႁဝ်းဢဝ်ဝႆႉ 2 ၸူဝ်ႈမူင်းၵွၼ်ႇၼႃႇ။ ပေႃးႁဝ်းဝႃႈ ဝီႇရိယ ဢိၼ်ႇတရိယေႇ တၢင်းၶတ်းၸႂ်ထိုင်တီႈသုတ်း။ ယႃႇပေႁႂ်ႈဢထိထၢၼ်ႇလူႉၼၼ်ႉၼႃႇ။ ဝီႇရိယေႇၼၼ်ႉၵေႃႈ ဝီႇရိယၼၼ်ႉၵေႃႈ ဢထိထၢၼ်ႇႁဝ်းၼႆႉ ယႃႇပေႁႂ်ႈလူႉ။ သတိ ဢိၼ်ႇတရိယေႇ ၼၼ်ႉၼႃႇ ႁႂ်ႈႁဝ်းမီးသတိ တိုၼ်ႇႁူႉတူဝ်ဝႆႉသေႇသေႇ၊ ယႃႇပေၵုမ်ႇၵႃႈၽူင်ႉၵႂႃႇၽူင်ႉမႃး ပိဝ်ၵႂႃႇပိဝ်မႃး ဢမ်ႇမီးၶွပ်ႇ ဢမ်ႇမီးလႅၼ်။ ပေႃးဢမ်ႇၵိုတ်းမၼ်းလႆႈလႃးလႃး ဢမ်ႇၵိုတ်းလႆႈလုမ်းလုမ်း ၵႂႃႇတိၵ်းတိၵ်းၵူၺ်းၼႆ။ ၵူၺ်းၵႃႈ ၵမ်ႈၼမ်ၼႆႉ ၵူၼ်းဢၼ်ၵႆႉၸႂ်ၽူင်ႉၸႂ်ပိဝ်ၼမ်ၼႆႉ ၶဝ်ၶီႈၽိုၼ်ႉၼႃႇ။ ပေႃးႁဝ်းၽိုၼ်ႉၼႆ တိုၼ်းမၼ်းၸဵပ်းဢဝ်လူး၊ ပေႃးမၼ်းၸဵပ်းၵေႃႈ ၸႂ်ၼႆႉပိဝ်ဢႃႈ။ ပေႃးမၼ်းၸဵပ်းၼႆ မၼ်းပိဝ်ၸႂ်ၼႆႉ မၼ်းမႃးတီႈၼႆႈဢႃႈ။ မၼ်းမီးတီႈၶႃၸဵပ်းၼႆႉ မီးတီႈဢႅဝ်ၸဵပ်းၼႆႉ မၼ်းၵႂႃႇတၢင်းလႂ်ဢႃႈ၊ ၸွင်ႇၵေႃႈႁၢႆၵႂႃႇမိူဝ်ႈလႂ် ဢမ်ႇတၼ်းႁူႉဢႃႈ။ ဢၼ်ၸဝ်ႈႁဝ်း ပဵၼ်ၸဝ်ႈၼင်ႈၸွင်ႇ ပဵၼ်ၸဝ်ႈသၢင်ႇၸဝ်ႈၸၢင်းၶဝ် ယူႇၸွင်ႇၼၼ်ႉ မၢင်ပွၵ်ႈၶူးၸႂ်လႆႈၸွင်ႇႁဝ်း ပေႃးယူႇၸွင်ႇႁဝ်းၼႆႉ ပေႃးၶိင်ႇၼႆႉတႄႉ ႁဝ်းၶႂ်ႈႁဵတ်းၸိူင်ႉႁိုဝ် ၶႂ်ႈၵႂႃႇၸိူင်ႉႁိုဝ် ၶႂ်ႈသဝ်းၸိူင်ႉႁိုဝ်ၵေႃႈလႆႈၼႆႉ။ ထိုင်ၶိင်ႇၼႆႉမႃး ႁဝ်းပေႃးလူဝ်ႇမႃးၼင်ႈတြႃးၼႆႉ ၶုၵ်းၸႂ်လႆႈၸွင်ႇႁဝ်းၼႃႇ ၸိူင်ႉၼႆၵေႃႈ ၸၢင်ႈမီးလူး။ ၵူၺ်းၵႃႈ ပေႃးမၼ်းႁၼ်ၸဵပ်း ႁၼ်ၵဝ်မႃးၼႆႉ မၼ်းမႃးၶုၵ်းၸႂ်လႆႈဢႃႈ။ ၸွင်ႇႁဝ်းႁၢႆၵႂႃႇမိူဝ်ႈလႂ် ဢမ်ႇႁူႉ၊ ပေႃႈႁဝ်းမႄႈႁဝ်းႁၢႆၵႂႃႇမိူဝ်ႈလႂ် ဢမ်ႇႁူႉဢႃႈ။ ဢၼ်မၼ်းမႃးယူႇမိူဝ်ႈလဵဝ်ၼႆႉ မီးၸဵပ်းၼႆၵေႃႈ မီးၶႃၸဵပ်း မိုဝ်းၸဵပ်းဢႃႈ မၼ်းယူႇဝႆႉ။ ဢၼ်ၼၼ်ႉၼႃႇ ၸႂ်မၼ်းၸင်ႇတေၼိမ်လႆႈ။ ပေႃးမၼ်းႁၼ်ၶႃၸဵပ်းမႃးၵေႃႈ ဢမ်ႇမီးၶႃ ဢၼတ်ႉတၼႆႉ တိၵ်းတိၵ်းဢႃႈ မၼ်းၵေႃႈဢမ်ႇမီးဢႃႈ။ လၢႆးမၼ်းၵေႃႈ ငၢႆႈငၢႆႈၵူၺ်း။ ၼႆႉႁွင်ႉဝႃႈ သတိဢိၼ်ႇတရိယေႇ။ ပေႃးမိူဝ်ႈလႂ်လႆႈႁၼ်ၸဵပ်းၼႆ သတိၼႆႉ မၼ်းၸင်ႇတေတဵမ်လႆႈ။ ပေႃးဢမ်ႇပႆႇႁၼ်ၸဵပ်းၼႆ သတိမၼ်းဢမ်ႇမီးဢႃႈ မၼ်းပိဝ်တိၵ်းတိၵ်းၼၼ်ႉၼႃႇ။ ၸင်ႇဝႃႈ လၢႆးဢၼ်ႁဝ်းမႃးဢွၼ်ၵၼ်ၼင်ႈ 2 ၸူဝ်ႈမူင်းၼႆႉ ၼင်ႇႁိုဝ်လႄႈ ႁဝ်းပေႃးတေၼိမ်သဝ်းၼၼ်ႉ ၼင်ႇႁိုဝ်လႄႈ ပေႃးတေၸႂ်ၼိမ်ၼၼ်ႉ ၸင်ႇဝႃႈ ၼင်ႇႁိုဝ်ၸဵပ်းၵိူတ်ႇ ၼင်ႇႁိုဝ်တုၵ်ႉၶၵိူတ်ႇၼၼ်ႉ မၼ်းၸင်ႇတေၼိမ်လႆႈ။ ပေႃးဢမ်ႇမီးၸဵပ်း ဢမ်ႇမီးတုၵ်ႉၶၼႆႉ ဢဝ်ၵၢၵ်ႇသေႃးထႅပ်းဝႆႉ ပဵၼ်မိုၼ်ႇ ပဵၼ်သႅၼ် ပဵၼ်လၢၼ်ႉၵေႃႈ ထႅပ်းဢမ်ႇယူႇ။ ၸႂ်ၼႆႉ တေၵူဝ်ၼၼ်ႉၼႆႉ ထႅပ်းၸိုဝ်ႈၵေႃႈထႅပ်း ၵမ်ႉၵေႃႈၵႂႃႇဢဝ်ဢႃႈ။ တႃႇတေဢဝ်ပေႉမၼ်းလႆႈၼႆႉ လိူဝ်သေၸဵပ်းၼႆႉ ဢမ်ႇမီးဢၼ်လႂ်ဢႃႈ။ သမႃႇထိဢိၼ်ႇတရိယေႇၼႆႉ သမႃႇထိၼႆႉ ပွင်ႇဝႃႈ ဢၼ်လၢႆးဝႆႉဝၢင်းတူဝ်ဝၢင်းၸႂ်ႁဝ်းၼႆႉ ပေႃးႁဝ်းၼင်ႈ ၶႃၶႂႃထပ်းၶႃသၢႆႉ ၶႃသၢႆႉထပ်းၶႃၶႂႃ မိုဝ်းသွင်ၶွၼ် တၢင်ႇတၵ်းတင်ႈတူဝ်သိုဝ်ႈသိုဝ်ႈ ဢမ်ႇၶဵင်ႈ ဢမ်ႇယွၼ်ႇယၢၼ်း ဢမ်ႇသၢႆႉ ဢမ်ႇၶႂႃ ၸိူဝ်းၼႆႉ ႁွင်ႉဝႃႈ သမႃႇထိဢိၼ်ႇတရိယေႇ တင်ႈမၼ်ႈဝႃႈ ဢမ်ႇသၼ်ႇၶွၼ်းယုၵ်ႉယၢႆႉဝႃႈ။ တွၼ်ႈၼင်ႇပိူၼ်ႈၽုၵ်ႇမၢၵ်ႇၽိၵ်ႉမၢၵ်ႇၶိူဝ် ပိူၼ်ႈၼႆႉဢဝ် ပေႃးဝႃႈမၢၵ်ႇမၼ်းၵိုၼ်းၼႆ ပိူၼ်ႈယင်းဢဝ်လၵ်းပၵ်းဝႆႉ ၵူဝ်မၼ်းႁၵ်းၼၼ်ႉၼႃႇ ၶိင်ႇမၼ်းၼၼ်ႉ။ ဢၼ်ၼႆႉ ႁဝ်းသမ်ႉပဵၼ်ၵူၼ်းတၢင်းၵေႃႉၼႆႉ ႁဝ်းၵေႃႈ လူဝ်ႇသိုဝ်ႈ လူဝ်ႇႁတ်းသိုဝ်ႈဢိတ်းၼိုင်ႈဢႃႈ။ ႁဝ်းဢမ်ႇၸႂ်ႈမိူၼ်မၢၵ်ႇၽိၵ်ႉမၢၵ်ႇၶိူဝ်လူး၊ ႁဝ်းၵေႃႈလူဝ်ႇတင်ႈ ႁွင်ႉဝႃႈ သမ်ႇမႃႇသမႃႇထိ တင်ႈမၼ်ႈ ဢမ်ႇသၼ်ႇၶွၼ်းယုၵ်ႉယၢႆႉၶၢႆႉၼိုင်။ ၸိူဝ်းၼႆႉ ႁွင်ႉဝႃႈ သမႃႇထိဢိၼ်ႇတရိယေႇၼႆႉ။ ပိၺ်ႇဢိၼ်ႇတရိယေႇၼႆႉ ၺၢၼ်ႇပိင်ႇၺႃႇၼႆႉၼႃႇ ၼႆႉ ဢၼ်လႂ်သေဢၼ်ၼႆႉ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇ ၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းႁူႉပိူင်ၽွင်းငမ်းမၼ်းလႆႈၼႆႉ တေႃႇထိုင်ပေႃးႁၼ်သၽေႃးပိူင်တႄႉဝႃႈ ဢေႃႈ တီႈတႄႉၼႆႉ မၼ်းဢမ်ႇၸႂ်ႈၵဝ်တႄႉလူးၼႆႉ၊ ၵဝ်ဢမ်ႇႁူႉပိူင်ၽွင်းငမ်းမၼ်းလႆႈတႄႉလူးၼႆႉ၊ ဢမ်ႇၸႂ်ႈတူဝ်ၵဝ်တႄႉလူးၼႆႉ၊ မၼ်းပဵၼ်ဢၼတ်ႉတ။ ဢၼ်ၼႆႉပဵၼ်ၺၢၼ်ႇပိင်ႇၺႃႇ ဢိၼ်ႇတရိယေႇ။ ဝူၼ်ႉလွင်ႈၸႂ်ၵေႃႈယဝ်ႉ၊ ၸႂ်တီႈမၼ်းၽုင်ႉၽုင်ႉပိဝ်ပိဝ်ၼႆႉ ယွၼ်ႉပိူဝ်ႈသင်လႄႈ မၼ်းပေႃးပိဝ်ပေႃးတၢၼ်ႇၼႆႉ။ ဢေႃႈ ယွၼ်ႉပိူဝ်ႈဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ်လူး၊ ဢၼတ်ႉတ။ ဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်းၼႆႉၵေႃႈ ဢမ်ႇယူႇလႆႈႁိုင်၊ ဢၼ်တုၵ်ႉၶၼႆႉၵေႃႈ ႁဝ်းထၢင်ႇဝႃႈ မၼ်းယူႇႁိုင်ဢႃႈ၊ ႁဝ်းထၢင်ႇဝႃႈ မၼ်းမီးဝႆႉသေႇသေႇ။ တီႈတႄႉ မၼ်းဢမ်ႇၸႂ်ႈ။ မိူၼ်တႃဝၼ်းၼႃႇ မၼ်းၶႂ်ႈမႆႈၵေႃႈမႆႈ ၵၢင်ဝၼ်း မၼ်းၵေႃႈမႆႈ မိူဝ်ႈၵၢင်ဝၼ်း မိူဝ်ႈတဵင်ႈဝၼ်း။ ပေႃးၸၢႆႉမႃးၼႆႉ တူၵ်းမႃးၼႆႉၵေႃႈ မၼ်းၵေႃႈယဵၼ်ၵူၺ်းၼင်ႇၵဝ်ႇ၊ ၵၢင်ဝၼ်းၼႃႇ မၼ်းၵေႃႈႁၢႆၵူၺ်းၼင်ႇၵဝ်ႇ။ မၼ်းၵေႃႈဢမ်ႇမီးသင်ၼႃႇ။ တီႈတႄႉ တုၵ်ႉၶၵေႃႈမိူၼ်ၵၼ်ၼႃႇ၊ သုၶၵေႃႈမိူၼ်ၵၼ်ၼႃႇ။ ဢၼ်ပိူၼ်ႈသႄႉၼႄးၼၼ်ႉၼႆႉၵေႃႈ မၼ်းဢမ်ႇမၼ်ႈၵိုမ်း၊ ဢၼ်ပိူၼ်ႈယွင်ႈဢၢမ်းၼၼ်ႉၼႆႉၵေႃႈ မၼ်းဢမ်ႇမၼ်ႈမၼ်ႈၵိုမ်း၊ ဢၼ်လီထွမ်ႇၼၼ်ႉၼႆႉၵေႃႈ ဢမ်ႇမၼ်ႈမၼ်ႈၵိုမ်း၊ ဢၼ်ဢမ်ႇလီထွမ်ႇၼၼ်ႉၼႆႉၵေႃႈ မၼ်းဢမ်ႇမၼ်ႈမၼ်ႈၵိုမ်း၊ ဢၼ်ႁၢင်ႈလီၼၼ်ႉၼႆႉၵေႃႈ မၼ်းဢမ်ႇမၼ်ႈၵိုမ်း၊ ဢၼ်ႁၢင်ႈၸႃႉၼၼ်ႉၼႆႉၵေႃႈ မၼ်းဢမ်ႇမၼ်ႈမၼ်ႈၵိုမ်း။ သဵင်ၼၼ်ႉၵေႃႈ ပဵၼ်သဵင်ၵူၺ်းၼင်ႇၵဝ်ႇ၊ ဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတ။ ႁၢင်ႈၼၼ်ႉၵေႃႈ ပဵၼ်ႁၢင်ႈၵူၺ်းၼင်ႇၵဝ်ႇ၊ ဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတ။ ဢၼ်ၼႆႉ လွၵ်းလၢႆး တၢၼ်ႇႁဝ်းတေဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉထတ်းသၢင်တူၺ်း လွင်ႈတၢင်းၼႂ်း ရုပ်ႈၼၢမ်ႇၶၼ်ႇထႃႇ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးယူႇၼႆႉ ၵူၺ်းၵႃႈ မၼ်းမၢၼ်ႇမႅၼ်ႈသိုဝ်ႈၸႂ်ႈ ပိူၼ်ႈတင်းပိုၵ်းတင်းမူတ်းတင်းသဵင်ႈၼႆႉ သဵတ်ႈၸႃႇ သဵတ်ႈၸႃႇၼႆႉ ပွင်ႇဝႃႈ ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ။ ပရမတ်ႉ မၢၼ်ႇယဝ်ႉ သမ်ႉမၢၼ်ႇထႅင်ႈ။ ပရမတ်ႉ ပဵၼ်ဢၼ်တႄႉမၼ်းၼႆႉ။ ဢၼ်တႄႉ ဢၼ်မၢၼ်ႇ ဢၼ်ၸိုဝ်ႈၸႂ်ႈၼႆႉ ပဵၼ်သင်လႃႇ။ ဢၼ်ႁဝ်းၼင်ႈလပ်းတႃ ဢဝ်ၽွင်းယၢမ်းမိူဝ်ႈလဵဝ်ၼႆႉ ဢၼ်မၼ်းမၢၼ်ႇလိူဝ်ၼႆႉၵေႃႈ ႁူႉဝႃႈ တေဢမ်ႇမီးသင်ထႅင်ႈဝႃႈ သဵတ်ႈၸႃႇ ဢၼ်တႄႉ ဢၼ်ၸႅတ်ႈ ဢၼ်ၸၢင်ႇ ဢၼ်မၢၼ်ႇလိူဝ်ၼႆႉၵေႃႈ ပဵၼ်သင်လႃႇ ပဵၼ်ၸဵပ်းၼႆႉ။ ၸႅတ်ႈလိူဝ်ၸဵပ်းၼၼ်ႉၵေႃႈ ဢမ်ႇမီးသင်ထႅင်ႈဝႃႈ ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႈသၼ်ႇဝႆၼႆႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႈသၼ်ႇဝႆ ၶူမ်းတႆႇ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉ ပဵၼ်တုၵ်ႉၶသဵတ်ႈၸႃႇ။ ဢၼ်ႁူႉဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉၵေႃႈ ပဵၼ်တုၵ်ႉၶသဵတ်ႈၸႃႇ။ ဢၼ်ႁပ်ႉဢၼ်ၸဵပ်းၵႅၼ်ႇၼႆႉၵေႃႈ ပဵၼ်တုၵ်ႉၶသဵတ်ႈၸႃႇ။ ၸဵပ်းဢမ်ႇၸႂ်ႈၵဝ် ဢၼတ်ႉတ။ ၶၢၼ်ၸႂ်တုၵ်ႉၶ ဢမ်ႇၸႂ်ႈၵဝ် ဢၼတ်ႉတ။ သမုတယသဵတ်ႈၸႃႇ သမ်ႉဝႃႈ ပဵၼ်ၵဝ်ၸဵပ်း ပဵၼ်ႁူဝ်ၵဝ်ၸဵပ်း ပဵၼ်ၶႃၵဝ်ၸဵပ်း ပဵၼ်မိုဝ်းၵဝ်ၸဵပ်း ပဵၼ်တူဝ်ၵဝ်ၸဵပ်း ပဵၼ်ၸႂ်ၵဝ်ၸဵပ်း ၵဝ်ၸဵပ်းလိူဝ်ပိူၼ်ႈ။ ဢၼ်ၼႆႉ သွင်တူဝ်ၼႆႉ မၼ်းတိုၵ်ႉၵိုၵ်းၵၼ်ၼႃႇ။ ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႈၼႆႉ မၼ်းပဵၼ်ၽွၼ်း ဢၵျူဝ်းသုၶ ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶၼၼ်ႉ ယွၼ်ႉပိူဝ်ႈႁဝ်းမီးလွင်ႈတၢင်းယုမ်ႇၽိတ်းဝႆႉဝႃႈ ယုမ်ႇယမ်ဝႃႈ မီးႁူဝ်ၵဝ် မီးၶႃၵဝ် မီးမိုဝ်းၵဝ် မီးတူဝ်ၵဝ် မီးၸႂ်ၵဝ် မီးၸဵပ်းၵဝ်။ ဢၼ်ၼႆႉပဵၼ်ႁဵတ်ႇၶွင်တုၵ်ႉၶ။ သမ်ႉတေလႆႈႁဵတ်းႁိုဝ်လႃႇ။ ဢဝ်ႁဵတ်ႇႁၢၵ်ႈငဝ်ႈ ဢၵျွင်းသုၶၵေႃႈ ႁဵတ်ႇႁၢၵ်ႈငဝ်ႈ ဢၵျွင်းသုၶၼၼ်ႉ ပဵၼ်ႁိုဝ်။ မၵ်ႉၵသဵတ်ႈၸႃႇ။ မၵ်ႉၵသဵတ်ႈၸႃႇ မၼ်းပဵၼ်ႁိုဝ်။ ႁူဝ်ၵဝ်ၸဵပ်း ႁူဝ်ၵဝ်ဢမ်ႇမီး၊ ၶႃၵဝ်ၶိုၼ်ႈ ၶႃၵဝ်ဢမ်ႇမီး၊ ဢႅဝ်ၵဝ်ၶိုၼ်ႈ ဢႅဝ်ၵဝ်ဢမ်ႇမီး၊ တွင်ႉၵဝ်ၸဵပ်း တွင်ႉၵဝ်ဢမ်ႇမီး၊ ၸႂ်ၵဝ်တေၶၢတ်ႇဢႃႈ ၸႂ်ၼၼ်ႉၵေႃႈဢမ်ႇမီး၊ ၵဝ်ၸဵပ်းၼႃႇ ၵဝ်ၼၼ်ႉၵေႃႈဢမ်ႇမီး ဢၼတ်ႉတ။ ဢဝ် ပေႃးဢမ်ႇမီးတူဝ်ၵဝ် ပဵၼ်ဢၼ်ၼၼ်ႉ ပဵၼ်ယုၵ်ႈ ယုၵ်ႈထၢတ်ႈ။ ပေႃးဢမ်ႇမီးၸႂ်ၵဝ် ပဵၼ်ဢၼ် ပဵၼ်ၼၢမ်ႇထၢတ်ႈ။ ပေႃးဢမ်ႇမီးၸဵပ်းၵဝ် သမ်ႉပဵၼ်သင်လႃႇ ပဵၼ်ဝေႇတၼႃႇထၢတ်ႈ။ ဢၼ်မၼ်းဢမ်ႇၸႂ်ႈၵဝ် သမ်ႉပဵၼ်သင်လႃႇ ပဵၼ်ထမ်ႇမထၢတ်ႈ။ ၼႆႉ ထၢတ်ႈသီႇပိူင် ဢၼ်ဝႃႈၼၼ်ႉ ယုၵ်ႈထၢတ်ႈပဵၼ်ႁိုဝ် မၼ်းသိုပ်ႇပဵၼ်သိုပ်ႇလူႉတိၵ်းတိၵ်းဢႃႈ။ ႁွင်ႉဝႃႈ ပဵၼ်ပဵၼ်လူႉလူႉတိၵ်းတိၵ်းဢႃႈ။ တူၺ်းဢမ်ႇတူၺ်းၵေႃႈ မၼ်းတိုၼ်းပဵၼ်ပဵၼ်လူႉလူႉတိၵ်းတိၵ်းဢႃႈ။ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ တူၺ်းလီလီ မၼ်းဢမ်ႇၸႂ်ႈၸဵပ်းဢၼ်လဵဝ်။ ၵမ်းၸဵပ်းဢေႈ ပေႃးယဝ်ႉသႅပ်ႇဢေႈ ပေႃးယဝ်ႉၵႅၼ်ႇဢေႈ ပေႃးယဝ်ႉတူင်ႉဢေႈ ပေႃးယဝ်ႉတွတ်ႇဢေႈ ပေႃးယဝ်ႉၼဵတ်းဢေႈ သၢၼ်ႈဢေႈ ၵမ်းၼၵ်းဢေႈ ၵမ်းၶႅင်ဢေႈ ၸိူဝ်းၼႆႉ ၸွင်ႇဝႃႈ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ ႁွင်ႉဝႃႈပဵၼ်သၽႃႇဝယုၵ်ႈ။ ဢမ်ႇၸႂ်ႈဝႃႈ ၸဵပ်းၼႆႉ မၼ်းမီးပဵၼ်ၶိုပ်ႈ၊ ဢမ်ႇၸႂ်ႈဝႃႈ ၸဵပ်းၼႆႉ မီးပဵၼ်သွၵ်ႇ၊ ဢမ်ႇၸႂ်ႈဝႃႈ ၸဵပ်းၼႆႉ မီးပဵၼ်ဝႃး၊ ဢမ်ႇၸႂ်ႈဝႃႈ ၸဵပ်းၼႆႉ မီးပဵၼ်လပ်း။ မၼ်းတိုၼ်းပဵၼ်လူႉၵႂႃႇႁင်းမၼ်းတိၵ်းတိၵ်းဢႃႈ။ ၼႆႉပဵၼ်သၽႃႇဝၶွင်ယုၵ်ႈထၢတ်ႈ။ သၽႃႇဝၶွင်ၼၢမ်ႇထၢတ်ႈလူးၼႆႉ ပေႃးမၼ်းႁဵတ်းၸိူင်ႉၼၼ်မႃးတိၵ်းတိၵ်းၼႆႉ ၸႂ်ၼႆႉ ပေႃးတေပုတ်းတေၶၢတ်ႇ တေပုတ်းတေၶၢတ်ႇ ပဵၼ်ပွၵ်ႈပဵၼ်ၵမ်းဢႃႈ။ ဢလူဝ်း ၶၢၼ်ၸႂ်ၼႃႇ ပေႃးတေတၢႆဢႃႈ ၸဵပ်းတႄႉၸဵပ်းၼႃႇ ၸိူင်ႉၼႆ ၸႂ်ပေႃးတေၶၢတ်ႇဢႃႈ ၸိူင်ႉၼႆ။ ၸႂ်မၼ်းမီး ပေႃးဢမ်ႇမီးၸႂ် သမ်ႉပဵၼ်သင်လႃႇ ပဵၼ်ၼၢမ်ႇထၢတ်ႈ။ ၼၢမ်ႇထၢတ်ႈသမ်ႉပဵၼ်ႁိုဝ် ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႈသၼ်ႇဝႆ ၶူမ်းတႆႇၼႆႉ ပဵၼ်ထၢတ်ႈလူမ်း။ ပေႃးမၼ်းၽုတ်းပေႃႇမႃးၵေႃႈ ႁႂ်ႈႁဝ်းဝူၼ်ႉဝႃႈ ဢေႃႈ ၼႆႉထၢတ်ႈလူမ်းၵူၺ်းလူး ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မႆႈၵတ်းဢုၼ်ႇၼၢဝ် ပဵၼ်သင် ပဵၼ်ထၢတ်ႈၾႆးဢႃႈ။ ဢေႃႈ ၼႆႉပဵၼ်ထၢတ်ႈၾႆးၵူၺ်းလူး ဢမ်ႇဢုပ်ႉပိူင်ႇလႆႈ ဢၼတ်ႉတ။ ၼၵ်းၼႃ ၶႅင်ၼႃ ဢေႃႈ ပဵၼ်သင်လႃႇ ပဵၼ်ထၢတ်ႈလိၼ် ဢမ်ႇဢုပ်ႉပိူင်ႇၽွင်းငမ်းလႆႈ ဢၼတ်ႉတ။ ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ ပဵၼ်သင် ပဵၼ်ထၢတ်ႈၼမ်ႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတ။ ဢၼ်ၼႆႉႁွင်ႉဝႃႈပဵၼ်ၼၢမ်ႇထၢတ်ႈ။ ဝေႇတၼႃႇထၢတ်ႈလူးၼႆႉ ဢလူဝ်း ၵဝ်ၼႆႉၸဵပ်းၼႃႇ တွၼ်ႈၼင်ႇၽြႃးၵေႃႈ မၼ်းၶႂ်ႈထဵင်ဢႃႈ၊ ပေႃးဝႃႈထိုင်တီႈၵဝ်ၸဵပ်းမႃးတႄႉ ယႃႇပေဝႃႈတၢင်ႇၸိူဝ်ႉတၢင်ႇလွင်ႈ၊ ၽြႃးၵေႃႈႁၢႆၵႂႃႇတၢင်းလႂ်ၵေႃႈဢမ်ႇႁူႉ၊ တြႃးႁၢႆၵႂႃႇတၢင်းလႂ်တင်းၵေႃႈဢမ်ႇႁူႉ၊ သင်ႇၶႃႇၵေႃႈႁၢႆၵႂႃႇတၢင်းလႂ်ၵေႃႈဢမ်ႇႁူႉ။ မီးၵႃႈၵဝ်ၵူၺ်း ဢၢပ်ႈမိူၼ်ၼင်ႇတေၸဵပ်းလိူဝ်ပိူၼ်ႈ။ ယွၼ်ႉပိူဝ်ႈၵဝ်ပီး ယွၼ်ႉပိူဝ်ႈၵဝ်ယွမ် ယွၼ်ႉပိူဝ်ႈၵဝ်ပဵၼ်ဝုၼ်ၸဝ်ႈ ယွၼ်ႉပိူဝ်ႈၵဝ်ပဵၼ်ၼၢႆးၶၢဝ်။ ဝုၼ်ၸဝ်ႈၵေႃႈသမ်ႉတေဝႃႈ ၵဝ်ပဵၼ်ဝုၼ်ၸဝ်ႈၼႆႉ ၶႂ်ႈၸဵပ်းလိူဝ်ပိူၼ်ႈၼေႃႈ၊ တၵႃႇႁဝ်းၼႆႉ တေဢမ်ႇၸဵပ်း။ တီႈၼႆႈၵေႃႈ ၸၢင်ႈမီးဢႃႈ။ မႄႈၶၢဝ်ၵေႃႈ မိူၼ်ၼၼ်ဢႃႈ၊ ၵဝ်ပဵၼ်မႄႈၶၢဝ်ၼႆႉ ၶႂ်ႈၸဵပ်းလိူဝ်ပိူၼ်ႈၼေႃႈ၊ တၢင်ႇၵေႃႉတႄႉ ပိူၼ်ႈတေဢမ်ႇၸဵပ်းပဵင်းၵဝ်ၼႃႈ။ ၵဝ်ပဵၼ်ယေႃးၵီႇၼႆႉ ၵဝ်ၸဵပ်းလိူဝ်ဝုၼ်ၸဝ်ႈဢေႃႈ သမ်ႉဝႃႈၸိူင်ႉၼႆ။ ၵွပ်ႈပိူဝ်ႈၵဝ်ပဵၼ်လုၵ်ႈဢွၼ်ႇဢႃႈ ၵဝ်ၸဵပ်း၊ ၵွပ်ႈပိူဝ်ႈၵဝ်ပဵၼ်ၵူၼ်းထဝ်ႈ ၵဝ်ၸဵပ်း၊ ၽႂ်ၵေႃႈဢမ်ႇသေႃးၼင်ႇၵဝ်ႇ။ တီႈတႄႉ ၸဵပ်းမိူၼ်ၵၼ်မူတ်းမူတ်းဢႃႈ၊ မၼ်းဢမ်ႇလိူၵ်ႈ ဝုၼ်ၸဝ်ႈ ဢမ်ႇလိူၵ်ႈမႄႈၶၢဝ် ဢမ်ႇလိူၵ်ႈပေႃႈသိၼ်မႄႈသိၼ် ဢမ်ႇလိူၵ်ႈၵူၼ်းဢွၼ်ႇၵူၼ်းယႂ်ႇ။ ပေႃးထိုင်မိူဝ်ႈၼၼ်ႉမႃးလႄႈ မၼ်းႁၼ်ၵဝ်ဢၼ်လဵဝ်ၵူၺ်း မၼ်းလပ်းသိင်ႇၽိတ်းဢႃႈ။ ၵဝ်ၼၼ်ႉၵေႃႈဢမ်ႇမီးၼႆ၊ ပေႃးဢမ်ႇမီးသမ်ႉပဵၼ်သင်လႃႇ၊ ပဵၼ်ဝေႇတၼႃႇထၢတ်ႈဢႃႈ။ မၼ်းပဵၼ်ထၢတ်ႈၶွင်ဝေႇတၼႃႇၼႃႇ။ သမ်ႉတေလႆႈႁဵတ်းႁိုဝ်လႃႇ ပေႃးၼၼ် မၼ်းၽုတ်းပေႃႇမႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ ၽုတ်းပေႃႇမႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ ၽုတ်းပေႃႇမႃးတီႈၸဵပ်းၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်ႁဝ်းမေႃဝူၼ်ႉတႅပ်းတတ်းၸိူင်ႉၼႆၼႆႉ ပဵၼ်သင်၊ ပဵၼ်ထမ်ႇမထၢတ်ႈဝႃႈ၊ ပဵၼ်ထၢတ်ႈတြႃးဝႃႈ။ ပေႃးဢမ်ႇၶႂ်ႈႁၼ်ၸဵပ်း ဢမ်ႇၶႂ်ႈႁူႉၸဵပ်း ဢမ်ႇၶႂ်ႈႁပ်ႉၸဵပ်း ဢမ်ႇၶႂ်ႈႁၼ်တုၵ်ႉၶ ဢမ်ႇၶႂ်ႈႁူႉတုၵ်ႉၶ ဢမ်ႇၶႂ်ႈႁပ်ႉတုၵ်ႉၶၵေႃႈ ပွင်ႇဝႃႈ ဢမ်ႇၶႂ်ႈႁၼ်တြႃး ဢမ်ႇၶႂ်ႈႁူႉတြႃး ဢမ်ႇၶႂ်ႈႁပ်ႉဢဝ်တြႃး။ ပေႃးၵေႃႉလႂ်ဢမ်ႇႁၼ်ထမ်း ၵေႃႉၼၼ်ႉၵေႃႈ ဢမ်ႇႁၼ်ၽြႃးဝႃႈ။ ၵေႃႉလႂ်ဢမ်ႇႁၼ်ၽြႃး ၵေႃႉၼၼ်ႉၵေႃႈ တိုၼ်းဢမ်ႇႁၼ်ထမ်းဝႃႈ။ ပေႃးၵေႃႉလႂ်ၵူဝ်ၸဵပ်း ၵေႃႉၼၼ်ႉၵူဝ်တြႃး ၵူဝ်ၽြႃးဝႃႈ။ ပေႃးၵေႃႉလႂ်ၵူဝ်တုၵ်ႉၶ ၵေႃႉၼၼ်ႉၵူဝ်ၽြႃး ၵူဝ်တြႃးဝႃႈ။ ၸင်ႇဝႃႈ ယႃႇပေၵူဝ်။ ႁူမ်ၸူမ်းႁပ်ႉတွၼ်ႈ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ ဢၼ်လၢႆးငၢႆႈငၢႆႈမၼ်း။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ပေႃးႁဝ်းၵႆႉႁဵတ်းၸိူင်ႉၼၼ်တိၵ်းတိၵ်းၼႆ ႁၼ်တြႃး ႁူႉတြႃး ႁပ်ႉဢဝ်တြႃး၊ ႁၼ်ၽြႃး ႁူႉၽြႃး ႁပ်ႉဢဝ်ၽြႃးၼၼ်ႉၼႃႇ။ ပေႃးႁဝ်းႁၼ်ၸဵပ်း ႁၼ်တုၵ်ႉၶ ႁူႉၸဵပ်း ႁူႉတုၵ်ႉၶ ႁပ်ႉၸဵပ်း ႁပ်ႉတုၵ်ႉၶၵေႃႈ ပွင်ႇဝႃႈ ႁဝ်းႁပ်ႉဢဝ်ၽြႃးတြႃး၊ ႁဝ်းယုမ်ႇယမ်ၶေႃႈသင်ႇသွၼ်ၽြႃး။ ၸင်ႇဝႃႈ ၵေႃႉလႂ်ႁၼ်ထမ်း ၵေႃႉၼၼ်ႉႁၼ်ၽြႃး၊ ၵေႃႉလႂ်ႁၼ်ၸဵပ်း ၵေႃႉၼၼ်ႉႁၼ်တြႃးၼၼ်ႉၼႃႇ။ ပေႃးႁၼ်တုၵ်ႉၶ ၸင်ႇတေႁၼ်တြႃးဝႃႈ။ ၵူၼ်းႁဝ်းၼႆႉ ပေႃးမၼ်းႁၼ်ပျေႃႇႁၼ်မူၼ်ႈၼႆႉ မၼ်းၶုၵ်းၸႂ်လႆႈဢႃႈ တႃႇတေႁဵတ်းတြႃးတႄႉ။ မၼ်းၵေႃႈၶႂ်ႈဢႅဝ်ႇၶႂ်ႈမူၼ်ႈၶႂ်ႈပျေႃႇ ၵႂႃႇမိူင်းၼိုင်ႈ ဢဝ်ၸပ်းမိူင်းၼိုင်ႈ ၵႂႃႇတီႈၼိုင်ႈ ဢဝ်ၸပ်းတီႈၼိုင်ႈ။ မိူဝ်ႈမၼ်းပႆႇတုၵ်ႉၶဢီႈပွၵ်ႈတႄႉ မၼ်းၵေႃႈၶႂ်ႈဢႅဝ်ႇၶႂ်ႈမူၼ်ႈၶႂ်ႈၸေႃႇ တိၵ်းတိၵ်းၵႂႃႇတိၵ်းတိၵ်းဢႃႈ။ ၸင်ႇဝႃႈ ၵူၼ်းႁဝ်း ပေႃးမၼ်းႁၼ်တုၵ်ႉၶမၼ်း မၼ်းၸင်ႇတေႁၼ်တြႃး။ ဢၼ်ႁၼ်တုၵ်ႉၶၼၼ်ႉ မၼ်းပဵၼ်သင်ႇဝေႇၵတြႃးၼႃႇ။ ဢလူဝ်း ၵဝ်ၼႆႉတေတွၵ်ႇတၢႆလွၵ်ႇလွၵ်ႇလၢႆလၢႆၵူၺ်းလူးၼႆႉ၊ ပိူၼ်ႈပဵၼ်ယေႃးၵႃႇတဵမ်ဝၢၼ်ႈတဵမ်မိူင်း၊ ပိူၼ်ႈတိုၵ်းၵၼ်တဵမ်ဝၢၼ်ႈတဵမ်မိူင်း၊ မိူင်းၼႆႉၵေႃႈတႅၵ်ႇ ဝၢၼ်ႈၼႆႉၵေႃႈတႅၵ်ႇ၊ မၼ်းတေမႃးထိုင်ၵဝ်မိူဝ်ႈလႂ်ၵေႃႈဢမ်ႇႁူႉၼႆၼႆႉ။ ႁဝ်းသမ်ႉၵုမ်ႇမူၼ်ႈမူၼ်ႈပျေႃႇပျေႃႇသိူဝ်းသိူဝ်းယူႇ မၼ်းၶိုၵ်ႉဢဝ်ၼၼ်ႉ။ ၸင်ႇဝႃႈ ယုမ်ႇယမ်ဝႃႈ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်တြႃးၼႆႉ ဢေႃႈ ဝၢၼ်ႈမိူင်းၼႆႉ သုၵ်ႉသၵ်ႉ ယေႃးၵႃႇ တၢင်းၸဵပ်းတၢင်းပဵၼ်တၢင်းမႆႈၵေႃႈ ပဵၼ်ၼမ် ပဵၼ်ၼမ်မႃးယူႇတိၵ်းတိၵ်း၊ ၵူၼ်းမိူၵ်ႈၵူၼ်းလိူင်ႇၵေႃႈ လိူင်ႇမႃးယူႇတိၵ်းတိၵ်း၊ ၽႂ်ၶႂ်ႈႁဵတ်းၸိူင်ႉႁိုဝ်ၵေႃႈႁဵတ်း၊ ၽႂ်ၶႂ်ႈၶႃႈၶႂ်ႈႁႅမ်ၵၼ်ၵေႃႈ ၶႃႈႁႅမ်ၵၼ်တိၵ်းတိၵ်း၊ ပေႃႈႁႅမ်လုၵ်ႈ လုၵ်ႈႁႅမ်ပေႃႈ ႁဵတ်းၸိူင်ႉၼႆၵႂႃႇ တဵမ်ဝၢၼ်ႈတဵမ်မိူင်း ပေႉလီဢိမ်ႇလီ ဝိူဝ်ႇလီၸၢၼ်ႈ ပေႉလီၵူဝ်ပဵၼ်ႁဝ်းၼႃႇ ၵတ်ႉၵႃႈလႃႈ ယင်းပႆႇထိုင်တိူဝ်ႉ။ ႁဵတ်းႁႂ်ႈႁဝ်းၵိူတ်ႇသင်ႇဝေႇၵတြႃးၼႆႉ ပွင်ႇဝႃႈ ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃးၼၼ်ႉၼႃႇ၊ ၵေႃႉၼၼ်ႉၶႂ်ႈလႆႈတြႃး ၶႂ်ႈႁဵတ်းတြႃးၼၼ်ႉၼႃႇ၊ ႁၼ်ၼႂ်းသၸ်ႉၸဝလႃႇ တင်းမူတ်းတင်းသဵင်ႈ ၼႂ်းဝၢၼ်ႈပိူၼ်ႈမိူင်းပိူၼ်ႈ ယူႇတီႈလႂ်သဝ်းတီႈလႂ်ၵေႃႈ ပဵၼ်ဢၼ်တုၵ်ႉၶလွၼ်ႉလွၼ်ႉ။ လူဝ်ႇမႃးႁႃတၢင်းသုၶၵတ်းယဵၼ်ၵွၼ်ႇၼႆၼႆႉ။ ၸင်ႇဝႃႈ ပေႃးၵူၼ်းႁဝ်း ပေႃးဢမ်ႇႁၼ်တုၵ်ႉၶၵေႃႈ ဢမ်ႇႁူႉၸၵ်းတြႃးဝႃႈ။ ပေႃးႁၼ်တုၵ်ႉၶ မၼ်းၸင်ႇတေႁႃတြႃးဝႃႈ။ ၵွပ်ႈပိူဝ်ႈ ပိုၼ်ႉထၢၼ်လွင်ႈတၢင်းတုၵ်ႉၶၼႆႉ မၼ်းပဵၼ်သင်ႇဝေႇၵတြႃးၼၼ်ႉၼႃႇ။ ၸင်ႇဝႃႈ ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃး၊ ၵေႃႉလႂ်ႁၼ်တြႃး ၵေႃႉၼၼ်ႉႁၼ်ၽြႃး ဝႃႈၼၼ်။ ပဵၼ်ဢၼ်လဵဝ်ၵၼ်။ ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း။ တီႈဢၼ်ႁဝ်းႁၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ မၼ်းၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶပေႃးသုတ်း၊ တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽေႇၸၵုၸၸဝ်ႈၵွၼ်ႇ။ ဢရိယႃႇၸၵုၸၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႅပ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။